ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇၸၼ်ပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၽိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ မႂ်ႇသုင်တူင်ႉတၵ်ႉထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ တူင်ႉတၵ်ႉထိုင်ပႃး ပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်ႁပ်ႉငိၼ်းထွမ်ႇဝႆႉယူႇတီႈတၢင်း ႁူင်းပွႆႇသဵင် မႅပ်ႉရေႇတီႇယူဝ်ႇ ၼႆၶႃႈဢေႃႈ။ မႂ်ႇသုင်ထိုင်ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ ဝၼ်းမိူဝ်ႈၼႆႉ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ တၢင်းယိင်းငိုၼ်းႁွမ်ၶဝ်တႄႉ မိူင်းငိုပ်ႈဢိတ်းၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ တူၵ်းမႅၼ်ႈတီႈၼႂ်းဝၼ်းထီႉ 19 လိူၼ်မၢတ်ႉၶျ် လိူၼ်ထူၼ်ႈ 3 ပီ 2024 ၶႃႈဢေႃႈ။ ပီလိူၼ်ဝၼ်းတႆးႁဝ်းၶႃႈၵေႃႈ တူၵ်းမႅၼ်ႈယူႇၼႂ်းလိူၼ် 4 မႂ်ႇ 10 ၶမ်ႈ ပီတႆး 2118 ၼီႈ ပီသႃႇသၼႃႇ 2567 ၼီႈ ၼႆၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်း ၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် ၵေႃႉလဵဝ်ၵူၺ်း ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ယူႇဝၢၼ်ႈလႂ်ဝဵင်းလႂ်သေ ႁပ်ႉငိၼ်းထွမ်ႇယူႇၵေႃႈ တူင်ႉတၵ်ႉမႃးလႆႈပႃး ငဝ်းလၢႆးၾိင်ႈၾႃႉရႃႇသီႇ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ပဵၼ်ၸိူင်ႉႁိုဝ်ၵေႃႈ လၢတ်ႈၼႄမႃးပႃးလႆႈ ၼႆၶႃႈဢေႃႈ။ ႁဝ်းၶႃႈ ဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းႁၼ်ၵႂႃႇၸွမ်းၵၼ် ၼႆၶႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ ယိင်းငိုၼ်းႁွမ် တေမႃးဢုပ်ႇၶႆႈၼႄ ၵဵဝ်ႇလူၺ်ႈလွင်ႈ ၸဝ်ႈမွၼ်းလႃႇ ၼႆၶႃႈဢေႃႈ။ ၸဝ်ႈမွၼ်းလႃႉ ၼႆၵေႃႈႁွင်ႉၶႃႈၼေႃႈ၊ မၢၼ်ႈၶဝ်တႄႉၵေႃႈ တေဝႃႈ သေႃးမုၼ်ႇလႃႉ ၼႆၼၼ်ႉၶႃႈဢေႃႈ။ ပေႃးဝႃႈပဵၼ်ပီႈၼွင်ႉႁဝ်းၶဝ်ၶႃႈ တၢင်း တေလႆႈဝႃႈႁိုဝ် ဢၼ်ၸိူဝ်းယၢမ်ႈဢၢၼ်ႇပိုၼ်း ဢမ်ႇၼၼ်ၵေႃႈ ပွတ်းသီႇပေႃႉ ပွတ်းမူႇၸေႊ ၼမ်ႉၶမ်း ၸေႊလၢၼ်ႉ မိူင်းမၢဝ်း ဝႃႈၸိူဝ်းၼႆႉတႄႉၵေႃႈ တေတိူဝ်းႁူႉလီ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ႁဝ်းၶႃႈတေမႃးဢုပ်ႇၶႆႈၼႄၵၼ် လွင်ႈပိုၼ်း ၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၽွၼ်းယွၼ်ႈၽွၼ်းၸႃႉမၢၵ်ႇမႅင်း သမ်ႉပဵၼ်ၸိူင်ႉႁိုဝ်။ ပေႃးၺႃးမၢၵ်ႇမႅင်းတႅၵ်ႇသႂ်ႇၸိုင် တေတိူဝ်ႉသႂ်ႇတူဝ်ၶိင်း တေတိူဝ်ႉပႃးပၢႆးၸႂ် ဝၢႆးၼၼ်ႉ တေတိူဝ်ႉပႃးထိုင်ပၢႆးမၢၵ်ႈမီး ပၢႆးပိူင်ၵူၼ်းမႃးၸွမ်း။ တိူဝ်ႉတူဝ်ဢၼ်ဝႃႈၼႆႉ တေႁဵတ်းႁႂ်ႈလႆႈလူႉသုမ်းၶိူင်ႈဢၢင်ႇၵႃႇတူဝ်ၶိင်းသေဢၼ်ဢၼ် ဢမ်ႇၼၼ်ၵေႃႈ ၸၢင်ႈထိုင်တၢႆလူးၵွၼ်ႇၶႃႈဢေႃႈ။ တုမ်ႉတိူဝ်ႉပၢႆးၸႂ် ဢၼ်ဝႃႈၼၼ်ႉသမ်ႉ မေႃတူၵ်းၸႂ်ႁႅင်း မေႃမႆႈဢူၵ်းမႆႈၸႂ်ႁႅင်း မိူၼ်ဝႃႈဢမ်ႇမီးလွင်ႈႁူမ်ႇလူမ်ႈၼႆယူႇတႃႇသေႇ ဢမ်ႇၼၼ် မိူၼ်ဝႃႈမီးတၢင်းၽိတ်းယူႇတႃႇသေႇ ဢမ်ႇၼၼ်ၵေႃႈ မိူၼ်ဢမ်ႇပႄႉလႆႈၼႃႈတီႈပုၼ်ႈၽွၼ်း မိူၼ်ၵူၼ်းၵၢၼ်ႉသုမ်းယူႇတႃႇသေႇ မိူၼ်ႁႅင်းၸႂ်တူၵ်းယူႇတႃႇသေႇၼၼ်ႉၶႃႈဢေႃႈ။ ဢၼ်ၼႃႇလိူဝ်ၼၼ်ႉသမ်ႉ တေၶီၶီငဝ်ငဝ် တုမ်ႉတိူဝ်ႉပၢႆးၸႂ်ၶၢဝ်းႁိုင်ၶႃႈဢေႃႈ။ တုမ်ႉတိူဝ်ႉလွင်ႈယူႇၵိၼ် ပၢႆးမၢၵ်ႈမီး ပၢႆးပိူင်ၵူၼ်း ဢၼ်ဝႃႈၼၼ်ႉသမ်ႉ လူႉသုမ်းတီႈလိၼ်ၽုၵ်ႇသွမ်ႈသေ ယၢပ်ႇၽိုတ်ႇလွင်ႈႁႃၵိၼ်လဵင်ႉတွင်ႉ လူႉသုမ်းတူဝ်သတ်း ဝူဝ်းၵႂၢႆး ဢၼ်လဵင်ႉလူဝႆႉ ၵိုၵ်းသူၼ်ၵိုၵ်းႁိူၼ်းသေ တုမ်ႉတိူဝ်ႉငိုၼ်းၶဝ်ႈၼႃႈႁိူၼ်းၵူၺ်းဢမ်ႇၵႃး တေတုမ်ႉတိူဝ်ႉပႃးၵၢၼ်လဵင်ႉလူၼႃႈႁိူၼ်းတႃယေး ပႃးၵၼ်ယၢပ်ႇၽိုတ်ႇမူတ်းၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမႃးဢုပ်ႇၶႆႈၼႄၵၼ်ၵႂႃႇ လွင်ႈၸဝ်ႈမွၼ်းလႃႇၼႆၶႃႈဢေႃႈ။ မီးပီႈၼွင်ႉၶဝ်ၶႃႈ ႁူႉဝႆႉၸိူင်ႉႁိုဝ်ၽွင်ႈၼႆၵေႃႈ ၽိူမ်ႉၶေႃႈမုၼ်းမႃးလႆႈပႃးၼႆၶႃႈဢေႃႈ။ မိူဝ်ႈပူၼ်ႉမႃး မွၵ်ႈ 1000 ပီၼၼ်ႉၼႆၶႃႈ ၸဝ်ႈလူင်ႁူမ်ႇမိူင်း ၽွင်းငမ်းမိူင်းမၢဝ်းလူင်ၼႆၶႃႈဢေႃႈ လႄႈ လုၵ်ႈယိင်းထမူင် ၸေႊလၢၼ်ႉ ၼၢင်းယေႊၶႂၢင်ႇ ပဵၼ်ၼၢင်းတိုဝ်းၸုမ်ႈၼႆၶႃႈဢေႃႈ။ ထိုင်မႃးပီ 1029 ဝၼ်းၼိုင်ႈ ၶိူင်ႈသိုၵ်းၼႂ်းႁၢင်ႈႁေႃတင်းလၢႆ မၢပ်ႈႁိူဝ်ႈ တူင်ႉၶွၼ်းၵႂႃႇသဵင်ႈလႄႈ ဝၼ်းလၢၵ်ႇလၢႆးလူင်လၢင်ၼၼ်ႉ ဢၼ်ပဵၼ်ၼၢင်းယေႊၶႂၢင်ႇၼႆႉ ၵိူတ်ႇလုၵ်ႈၽႃၽႄ ပဵၼ်ယိင်းလႄႈပဵၼ်ၸၢႆးၵေႃႉၼိုင်ႈၼႆၶႃႈဢေႃႈ။ ၵေႃႉပဵၼ်ယိင်းၼၼ်ႉပဵၼ်ပီႈ ၵိူတ်ႇဝၼ်းလၢၵ်ႇလၢႆးၼၼ်ႉလႄႈ ၸင်ႇလႆႈတၢင်ႇၸိုဝ်ႈဝႃႈ ၸဝ်ႈမိူင်းလၢၵ်ႇၼႆၶႃႈဢေႃႈ။ ၵူၺ်းၵႃႈ ဝၢႆးလိုၼ်းမႃးၵေႃႈ ပဵၼ်ၸဝ်ႈမွၼ်းလႃ ဢမ်ႇၼၼ် ႁွင်ႉဝႃႈ ၸဝ်ႈမွၼ်းလႃႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ပဵၼ်ၼွင်ႉၸၢႆး ၵေႃႉပဵၼ်ၵူၼ်းၸၢႆးၼၼ်ႉသမ်ႉ သႂ်ႇၸိုဝ်ႈဝႃႈ ၶုၼ်ၵေႃႇလၢင်း ပဵၼ်ၼေႃႇသႅင်တိုၼ်းၶမ်း ဝၢၼ်ႈမိူင်းလႄႈ ဝၢႆးၼႆႉမႃးၵေႃႈ ၸဝ်ႈၼေႃႇမိူင်းၼႆၵေႃႈ ႁွင်ႉၼႆၶႃႈဢေႃႈ။ မိူဝ်ႈပီ 1057 ၼၼ်ႉ ဢၼ်ၼေႃႇယထႃႇ ၶုၼ်ႁေႃၶမ်းမိူင်းပုၵမ်ႇ ဢၼ်ႁွင်ႉဝႃႈ ပၵၢၼ်ႇၼၼ်ႉၶႃႈၼေႃႈ ဢၢၼ်းမိူဝ်းဝႆႈငႃးသႅင်ၶမ်းၽြႃး တီႈဝဵင်းတႃႇလီႇ ဢၼ်ပဵၼ်ငဝ်ႈငုၼ်းမိူင်းလၢၼ်ႉၸဝ်ႈ ၵၼ်ႇထႃႇရရိတ်ႉ ၼႆၶႃႈၼေႃႈ လၢၼ်ႉၸဝ်ႈၼႆၶႃႈဢေႃႈ။ လႄႈ ဢၼ်ပဵၼ်ဢၼေႃႇယထႃႇၼႆႉ ၸင်ႇဢွၼ်ဢဝ်လုမ်းလၢင်းသေ မိူဝ်းထိုင်တီႈမိူင်းမၢဝ်းလူင်ၼႆၶႃႈဢေႃႈ။ မိူင်းပုၵမ်ႇၼၼ်ႉ မၢၼ်ႈတႄႉတေႁွင်ႉဝႃႈ ပၵၢၼ်ႇပီႇၼႆၶႃႈ။ ယဝ်ႉၵေႃႈ မၼ်းတေမီးဝႆႉ ၼႃႈၽၢႆႇတႂ်ႈမိူင်းမၢဝ်းၶႃႈၼေႃႈ ၽၢႆႇပွတ်းတႂ်ႈမိူင်းမၢဝ်းၼႆၶႃႈဢေႃႈ။ လႄႈ ဢၼ်ပဵၼ်တႃႇလီႇၼႆႉသမ်ႉ တေမီးဝႆႉ ၽၢၵ်ႇၼိူဝ်မိူင်းမၢဝ်း မိူင်းမၢဝ်းမီးဝႆႉၼႂ်းၵႄႈၵၢင်သွင်မိူင်းၼႆႉၼႆၶႃႈဢေႃႈ။ ၵေႃႈ ဢၼေႃႇယထႃႇလႄႈ ငႃးသႅင်ၽြႃးၼႆၶႃႈၼေႃႈ။ ဢၼေႃႇယထႃႇ ၵိုတ်းလိုဝ်ႈဝဵင်းမူၼ်း ၼႂ်းထုင်ႉမိူင်းမၢဝ်းယဝ်ႉ ႁႅၼ်းဢဝ်ၶူဝ်းၶွင်ၵူႈယိူင်ႈ ႁၢႆးၸူးၸဝ်ႈလူင်ႁူမ်ႇမိူင်း ယွၼ်းႁႂ်ႈပွႆႇၵူၼ်းၸွႆႈသူင်ႇတၢင်းထိုင် တီႈဝဵင်းတႃႇလီႇ ပိူဝ်ႈတႃႇၵႂႃႇဝႆႈငႃးသႅင်ၽြႃးၼႆၶႃႈဢေႃႈ။ တီႈဢၼ်ဢၼေႃႇယထႃႇၵိုတ်းလိုဝ်ႈၼၼ်ႉ တေႁွင်ႉဝႃႈ ဝၢၼ်ႈပုၵမ်ႇၼႆသေယဝ်ႉၵေႃႈ မီးဝႆႉယူႇတေႃႇထိုင်ယၢမ်းမိူဝ်ႈလဵဝ်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ပဵၼ်ၸဝ်ႈလူင်ႁူမ်ႇမိူင်းသမ်ႉ ႁႂ်ႈၵူၼ်း 10 ၵေႃႉ ၼမ်းတၢင်းသူင်ႇထိုင်ဝဵင်းတႃႇလီႇၼႆၶႃႈဢေႃႈ။ ၶုၼ်ႁေႃၶမ်းတႃႇလီႇ ဢမ်ႇႁပ်ႉတွၼ်ႈၵူၼ်းပုၵမ်ႇၼႆၶႃႈၼေႃႈ။ ဢၼေႃႇယထႃႇၼႆႉ တေပဵၼ်ၶုၼ်မၢၼ်ႈၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢမ်ႇပၼ်ၶဝ်ႈတီႈၼႂ်းဝဵင်းၼႆၶႃႈဝႃႈၼေႃႈ။ ဢၼ်ပဵၼ်ၸဝ်ႈလူင်ႁူမ်ႇမိူင်းတႄႉၵေႃႈ ႁႂ်ႈၵူၼ်းၵႂႃႇသူင်ႇယဝ်ႉ ၵူၺ်းၵႃႈ ၶုၼ်ႁေႃၶမ်းဝဵင်းတႃႇလီႇသမ်ႉ ဢမ်ႇႁပ်ႉတွၼ်ႈ ဢမ်ႇပၼ်ၶဝ်ႈၼႂ်းဝဵင်းၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ် ဢၼေႃႇယထႃႇၵေႃႈ ၸင်ႇလႆႈပွႆႇၽွင်းၶဵဝ် ၶဝ်ႈၵပ်းသိုပ်ႇၸူးၶႃႈၼေႃႈ ၵပ်းသိုပ်ႇ ၼင်ႇႁိုဝ်တေလႆႈၶဝ်ႈၼႂ်းဝဵင်း ၼင်ႇႁိုဝ်တေၸၢင်ႈၶဝ်ႈၵႂႃႇဝႆႈငႃးသႅင်ၽြႃးၼၼ်ႉၼႆၶႃႈဢေႃႈ။ ၵူၺ်းၵႃႈ ၸႂ်ႉၽွင်းၶဵဝ်ႁႄ ၶဝ်ႈၵပ်းသိုပ်ႇတၢၼ်ႇႁိုဝ်ၵေႃႈ ဢၼ်ပဵၼ်ၶုၼ်ႁေႃၶမ်းတႃႇလီႇၼႆႉ ဢမ်ႇပၼ်ၶဝ်ႈတီႈၼႂ်းမိူင်းလႃးလႃး ႁဵတ်းၸိူင်ႉၼႆၶႃႈဢေႃႈ။ ဢၼေႃႇယထႃႇၼႆႉၵေႃႈ သိုပ်ႇပွႆႇၽူႈလီၵူၼ်းမၢၼ်ႇ ပႃးဢဝ်ၶူဝ်းၶွင် ၽၼ်းတႃႇ ႁႆငိုၼ်းႁႆၶမ်း မေႃႈငိုၼ်းမေႃႈၶမ်း ဝႃႈၸိူဝ်းၼႆႉၶႃႈၼေႃႈ ၶဝ်ႈႁၢႆးၶဝ်ႈသၢၵ်ႈၸူး တႃႇတေႁႂ်ႈပၼ်ၶႂၢင်ႉ တႃႇတေလႆႈၶဝ်ႈဝႆႈငႃးသႅင်ၽြႃး တီႈၼႂ်းဝဵင်းတႃႇလီႇ ဝႃႈၸိူင်ႉၼၼ်သေတႃႉၵေႃႈ ဢၼ်ပဵၼ်ၶုၼ်ႁေႃၶမ်းဝဵင်းတႃႇလီႇၼႆႉသမ်ႉ ဢမ်ႇၽွမ်ႉလႃးလႃးၼႆၶႃႈဢေႃႈ။ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇလႆႈၼႆၶႃႈၼေႃႈ။ ဝၢႆးလိုၼ်းမႃးၵေႃႈ ၸင်ႇဢဝ်ၽြႃး မျႃႉၶဵဝ်ဢွၼ်ႇသူႇၼိုင်ႈ ၽၢၵ်ႇတွၼ်ႈၶိုၼ်းၵူၺ်းၼႆၶႃႈဢေႃႈ။ ႁဵတ်းၼၼ်သေ ဢၼေႃႇယထႃႇၵေႃႈ ၵႃႈလႆႈႁၢၼ်ႉၸႂ်ၸွမ်းလွင်ႈၼၼ်ႉသေ ပွၵ်ႈမိူဝ်းၶိုၼ်းၵႂႃႇတီႈမိူင်းပုၵမ်ႇၶႃႈၼေႃႈ ဢမ်ႇလႆႈၶဝ်ႈတီႈၼႂ်းဝဵင်းၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်းတၢင်းဢၼ်တီႈဝႃႈ ဢၼေႃႇယထႃႇ မႃးမိူင်းတႆးၼၼ်ႉၶႃႈၼေႃႈ မႃးတေၵႂႃႇဝႆႈငႃးသႅင်ၽြႃးၼႆၼၼ်ႉၶႃႈဢေႃႈ။ ပေႃးၼၼ် မႃးတူၺ်းထႅင်ႈတွၼ်ႈၼိုင်ႈ ၸဝ်ႈမွၼ်းလႃႇ ဢမ်ႇၼၼ် ႁွင်ႉဝႃႈ ၸဝ်ႈမွၼ်းလႃႉၼႆၶႃႈၼေႃႈ တႄႇၼႃႈႁိူၼ်းၼႆၶႃႈဢေႃႈ။ ပေႃးမႃးတူၺ်းၼႂ်းပိုၼ်းမၼ်းၵေႃႈ တေလႆႈႁၼ်ဝႃႈ တႄႇၼႃႈႁိူၼ်းၸွမ်းၶုၼ်မၢၼ်ႈ ဢၼေႃႇယထႃႇၼႆၶႃႈၼေႃႈ။ ႁဝ်းၶႃႈတေမႃးတူၺ်းဝႃႈ ၶဝ်ႁဵတ်းၸိူင်ႉႁိုဝ်သေလႄႈ ႁူပ်ႉၺႃးၵၼ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ သင်ဝႃႈမႃးႁပ်ႉထွမ်ႇငိၼ်းတီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၸိုင် ၸွႆႈသျႄးပၼ်ပႃးၼႆၶႃႈၼေႃႈ။ ၸိူင်ႉၼႆၶႅမ်ႉၶႃႈၼႆၶႃႈဢေႃႈ။ ၸႂ်ႈၶႃႈဢေႃႈ ပီႈၼွင်ႉၶဝ်ၶႃႈ လၢႆၵေႃႉၵေႃႈ ယွၼ်းမႃးဝႃႈ ႁႂ်ႈမႃးၶႆႈၼႄလွင်ႈပိုၼ်းဝႃႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ယိင်းငိုၼ်းႁွမ်ၵေႃႈ ၶတ်းၸႂ်ႁႃယူႇ တေဢဝ်မႃးလၢတ်ႈၵႂႃႇပၼ် ၼိုင်ႈဝူင်ႈၼိုင်ႈဢၼ်လႂ်ဝႃႈၸိူင်ႉၼႆၶႃႈၼေႃႈ ၸွမ်းၼင်ႇဝၵ်ႉတၢဝ်းႁႃလႆႈၼႆၶႃႈဢေႃႈ။ ဢေႃႈၶႃႈ မႃးတူၺ်းၶိုၼ်းတီႈဝႃႈ ၸဝ်ႈမွၼ်းလႃႇ တႄႇၼႃႈႁိူၼ်းၼႆၶႃႈဢေႃႈ။ ဢၼေႃႇယထႃႇၼႆႉ ၶိုၼ်းလူင်းထိုင်ဝဵင်းမူၼ်းၶိုၼ်းယဝ်ႉသေ ၶဝ်ႈၸူး ၸဝ်ႈလူင်ႁူမ်ႇမိူင်းၼႆၶႃႈဢေႃႈ။ ၸဝ်ႈလူင်ႁူမ်ႇမိူင်းၼႆႉၵေႃႈ တေပဵၼ်ၶုၼ် ဢၼ်ပဵၼ်ၶုၼ်ၽွင်းငမ်းမိူင်းမၢဝ်းလူင်ၶႃႈၼေႃႈ။ ၵေႃႈ ဢၼေႃႇယထႃႇ ၶိုၼ်းၶဝ်ႈၸူးၸဝ်ႈလူင်ႁူမ်ႇမိူင်း ယွၼ်းႁဵတ်းပွႆးၽြႃးၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ် ၸဝ်ႈလူင်ႁူမ်ႇမိူင်း ၽွမ်ႉၸွမ်းသေယဝ်ႉၵေႃႈ မွၵ်ႇပၢင်းၶႃႈဝၢၼ်ႈၵူၼ်းမိူင်း ႁူမ်ႈႁွမ်းလူႇတၢၼ်းၸွမ်းလႄႈ ႁဵတ်းပွႆးၽြႃး ႁိုင်ပဵၼ် 7 ဝၼ်း 7 ၶိုၼ်းၼႆၶႃႈဢေႃႈ။ တီႈပွႆးၽြႃးၼၼ်ႉ ဢၼေႃႇယထႃႇၼႆႉသမ်ႉ ၵႂႃႇႁၼ်မႅၼ်ႈၸဝ်ႈမွၼ်းလႃႇၼႆၶႃႈၼေႃႈ။ ၽိူဝ်ႇဝႃႈႁၼ်မႅၼ်ႈၸဝ်ႈမွၼ်းလႃႇယဝ်ႉၵေႃႈ ဢွၵ်ႇၸႂ်ၶႂ်ႈၵူပ်ႉၵူႈၵိုၵ်းၼႆၶႃႈဢေႃႈ။ ပၢၼ်မိူဝ်ႈၼၼ်ႉ ပေႃးမႃးတူၺ်းၶိုၼ်းပၢၼ်မိူဝ်ႈၼၼ်ႉ ပူးၵမ်ႇ ဢမ်ႇၼၼ် ပၵၢၼ်ႇၼႆႉၶႃႈၼေႃႈ ၶဝ်တေ ၶႃႈဝၢၼ်ႈၵူၼ်းမိူင်းၸိူဝ်းၼႆႉ ၶဝ်တေပႆႇမေႃႁဵတ်းၼႃးၶႃႈဢေႃႈ။ ဢၼ်ၼႆႉ ယုမ်ႇယမ်ဝႃႈ ႁဝ်းၶႃႈၵူႈၵေႃႉၵေႃႈ တေယၢမ်ႈငိၼ်းၶႃႈၼႃႇ။ မိူဝ်ႈၼၼ်ႉ တၢင်းမိူင်းမၢၼ်ႈၼႆႉ ၶဝ်ပႆႇမေႃႁဵတ်းၼႃးၶႃႈၼေႃႈ။ မိူဝ်ႈၶိုၼ်ႈမိူဝ်းၸွမ်းတၢင်းၼႂ်းမိူင်းတႆးၼၼ်ႉ မိူဝ်ႈမႃးၼႂ်းမိူင်းတႆးၼၼ်ႉၶႃႈၼေႃႈ ဢၼ်ၼေႃႇယထႃႇၼႆႉ ႁၼ်မႅၼ်ႈ ၼႂ်းမိူင်းတႆးၼႆႉ မီးတႅၼ်း မီးၽၢႆ မီးၼႃး ၵူႈတီႈၵူႈတၢင်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ တေမီးၼႃးၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈလႄႇၵႆႉဝႃႈ တႆးၼႆႉ မၼ်းတိုၼ်းလႆႈၸႂ်ယူႇသဝ်းၸွမ်း ဢၼ်တီႈမီးၼမ်ႉမီးၼႃး သၢပ်ႇၼမ်ႉလႅၼ်လိၼ်ၶႅမ်ႉၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ မိူဝ်ႈၶုၼ်မၢၼ်ႈ ဢၼေႃႇယထႃႇ ၶိုၼ်ႈမိူဝ်းၸွမ်းတၢင်းၼႂ်းမိူင်းတႆးၶႃႈၼေႃႈ မႃးၽႅဝ်ၼႂ်းမိူင်းတႆးၼႆႉ မၼ်းႁၼ်မႅၼ်ႈ မီးတႅၼ်း မီးၽၢႆ မီးၼႃး ၵူႈတီႈၵူႈတၢင်းလႄႈ မၼ်းဢွၵ်ႇၸႂ်ငိၼ်းၶွႆတႆးတႄႉတႄႉဝႃႈဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸင်ႇၶႂ်ႈလႆႈၵူၼ်းမိူဝ်းၵေႃႇသၢင်ႈသွၼ်ပၼ်မိူင်းမၼ်းၶိုၼ်းၼႆၶႃႈၼေႃႈ။ ၶႂ်ႈဢဝ်လၢႆးႁဵတ်းၼႃးဝႃႈၸိူင်ႉၼႆၶႃႈၼေႃႈ ၶႂ်ႈမိူဝ်းသွၼ်ပၼ်ၵူၼ်းတၢင်းမိူင်းမၢၼ်ႈၼႆၶႃႈၼေႃႈ။ ပိူင်ၼိုင်ႈၵေႃႈ လႆႈႁၼ်ႁႅင်းတႆးၶိုင်ၶၢမ်ႇလႄႈ ၶႂ်ႈပဵၼ်ဢူၺ်းလီၵၼ်တင်းတႆး ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈၶႂ်ႈၵူပ်ႉၵူႈၵိုၵ်းၸွမ်း ၸဝ်ႈမွၼ်းလႃ ဢၼ်ပဵၼ်လုၵ်ႈယိင်း ၸဝ်ႈလူင်ႁူမ်ႇမိူင်း မိူင်းမၢဝ်းၼႆႉၶႃႈၼေႃႈ။ ႁဵတ်းၸိူင်ႉၼၼ်သေယဝ်ႉၵေႃႈ ဝၢႆးပွႆးၽြႃးယဝ်ႉ ဢၼေႃႇယထႃႇ ႁႅၼ်းဢဝ်ၶူဝ်းၶွင်ၽၼ်ႇတႃႇ မွၵ်ႇယႃႈငိုၼ်း မွၵ်ႇယႃႈၶမ်း ႁမ်းပူးႁမ်းၽႄး ၶဝ်ႈၸူးၸဝ်ႈလူင်ႁူမ်ႇမိူင်း လႄႈ တၢင်ႇယွၼ်းၵူပ်ႉၵူႈၵိုၵ်းၸဝ်ႈမွၼ်းလႃၼႆၶႃႈဢေႃႈ။ ၵူၺ်းၵႃႈ ၸဝ်ႈမွၼ်းလႃၼႆႉ ပဵၼ်ၼၢင်းယိင်းၵေႃႉဢၼ်ယုမ်ႇယမ်ၽြႃးတြႃးၼႆၶႃႈၼႃႇ။ ဢႃႇယုထိုင် 28 ပီယဝ်ႉသေတႃႉၵေႃႈ ဢမ်ႇတွၼ်ႉယၢမ်ႈဝူၼ်ႉလွင်ႈတႃႇတေတႄႇၼႃႈႁိူၼ်းသေပွၵ်ႈၼႆၶႃႈဢေႃႈ။ ၸဝ်ႈလူင်ႁူမ်ႇမိူင်း ယၢမ်ႈႁႂ်ႈၵူပ်ႉၵူႈၵိုၵ်းၸဝ်ႈပိူင်ၾႃႉၵေႃႈ မၼ်းၼၢင်းဢမ်ႇၽွမ်ႉၸွမ်းၼႆၶႃႈၼေႃႈ။ ၽိူဝ်ႇဝႃႈတေလႆႈၵူပ်ႉၵူႈၵိုၵ်း ၶုၼ်ဢၼေႃႇယထႃႇ မိူဝ်းၸွမ်းတၢင်ႇဝၢၼ်ႈတၢင်ႇမိူင်းၼႆၼၼ်ႉ မၼ်းၼၢင်းယိင်ႈၶႅၼ်းဢမ်ႇၽွမ်ႉၸွမ်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ၸဝ်ႈပေႃႈၸဝ်ႈမွၼ်းလႃၼႆႉၶႃႈၼေႃႈ ၸဝ်ႈလူင်ႁူမ်ႇမိူင်းၼႆႉသမ်ႉ ဝူၼ်ႉသွၼ်ပုၼ်ႈပၢင်ႈၵၢၼ်ဝၢၼ်ႈမိူင်းၼႆၶႃႈၼေႃႈ။ မိူဝ်ႈပၢၼ်ဝၼ်းၼၼ်ႉၼႆႉ ၵႃႈပၢၼ်ၼမ်ၵေႃႈ တေဝူၼ်ႉလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ လႄႈတေႁဵတ်းၸိူင်ႉၼႆသေ ၵူပ်ႉၵူႈပၼ်ၵၼ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈလူင်ႁူမ်ႇမိူင်း ဝူၼ်ႉသွၼ်ပုၼ်ႈပၢင်ႈၵၢၼ်ဝၢၼ်ႈမိူင်း ဢၢၼ်းႁႂ်ႈဢူႈမုၼ်မိူင်းမၢဝ်း ႁူမ်ႇငမ်းထိုင်မိူင်းၽၢၵ်ႇတႂ်ႈ လႄႈ ၶႂ်ႈႁႂ်ႈၸဝ်ႈမွၼ်းလႃၼႆႉ ၵူပ်ႉၵူႈၵိုၵ်း ဢၼေႃႇယထႃႇ ဢၼ်ပဵၼ်ၶုၼ်မၢၼ်ႈၼႆႉၼႆၶႃႈဢေႃႈ။ မိူဝ်ႈဢၼ်ဢၼေႃႇယထႃႇ မႃးယွၼ်းၸဝ်ႈမွၼ်းလႃ ထိုင်သၢမ်ပွၵ်ႈယဝ်ႉၼၼ်ႉၶႃႈၼေႃႈ ပွၵ်ႈၼိုင်ႈပႆႇလႆႈ ထီႉသွင်ၵေႃႈပႆႇလႆႈ ၵူၺ်းၵႃႈ ၽိူဝ်ႇဝႃႈမႃးယွၼ်းထႅင်ႈၵမ်းထီႉသၢမ်ၼၼ်ႉ ၸဝ်ႈလူင်ႁူမ်ႇမိူင်း တူၵ်းလူင်းၽွမ်ႉၸွမ်းလႄႈ ဢၼ်ပဵၼ်ၸဝ်ႈမွၼ်းလႃၵေႃႈ ၵႃႈလႆႈၵူပ်ႉၵူႈသေယဝ်ႉ မိူဝ်းၸွမ်းၵႂႃႇတီႈမိူင်းမၢၼ်ႈ မိူင်းပူးၵမ်ႇၼႆၶႃႈၼေႃႈ လုၵ်ႉဢဝ်တီႈမိူင်းမၢဝ်းသေယဝ်ႉၵေႃႈ မိူဝ်း တေလႆႈဝႃႈၶိုၼ်ႈပႂ်ႉၶႃႈၼေႃႈ မိူဝ်းၵႂႃႇၸွမ်းတီႈမိူင်းမၢၼ်ႈ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵမ်ႈၼမ်ၼႆႉ ၸဝ်ႈမွၼ်းလႃၼႆႉၵေႃႈ တေႁူႉၸၵ်းဝႃႈပဵၼ် ၸဝ်ႈယိင်းမိူင်းမၢဝ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ၽိူဝ်ႇဝႃႈ ၸဝ်ႈမွၼ်းလႃၼႆႉ ၵူပ်ႉၵူႈႁႄၵေႃႈ မိူဝ်းၸွမ်းဢၼေႃႇယထႃႇ တီႈတၢင်းမိူင်းပူးၵမ်ႇၶႃႈၼေႃႈ ဢၼ်ပဵၼ်ၸဝ်ႈလူင်ႁူမ်ႇမိူင်းၼႆႉ ၽႄဝၢၵ်ႈပၼ် မိူၼ်ၸိူင်ႉၼင်ႇ ၶိူင်ႈၸႂ်ႉၵူႈပိူင်ပိူင် ၸၢင်ႈၵူႈၸိူဝ်း မေႃၵူႈယိူင်ႈ ၵူၼ်းၵူႈၸၼ်ႉထၢၼ်ႈ ယဝ်ႉၵေႃႈ ၸိူင်ႉၼၢင်းဝႃႈ ၶႃႈဝၢၼ်ႈၵူၼ်းမိူင်းဝႃႈ ၸိူဝ်းၼႆႉ သူင်ႇမိူဝ်းၸွမ်း ဢၼ်ပဵၼ်ၸဝ်ႈမွၼ်းလႃၼႆႉၶႃႈၼေႃႈ တႃႇတေမိူဝ်းတူၺ်းထိုင်လုမ်းလႃးဝႃႈ ၸိူဝ်းၼႆႉၶႃႈဢေႃႈ။ ၶဝ်ၸိူဝ်းၼၼ်ႉၵေႃႈ ၶႃႈဝၢၼ်ႈၵူၼ်းမိူင်း ဢၼ်မိူဝ်းၵႂႃႇၸွမ်းၸဝ်ႈမွၼ်းလႃၼႆႉ ဢွၼ်ၵၼ်မိူဝ်း တႄႇတင်ႈဝၢၼ်ႈဝဵင်းမႂ်ႇသေယဝ်ႉၵေႃႈ သႂ်ႇၸိုဝ်ႈဝႃႈ မိူင်းမၢဝ်းၼႆသေယဝ်ႉၵေႃႈ ယူႇသဝ်း ယဝ်ႉၵေႃႈ ဢွၼ်ၵၼ်မိူဝ်းၵေႃႇၽၢႆ ႁဵတ်းတႅၼ်းႁဵတ်းၼႃးဝႃႈ ၸိူဝ်းၼႆႉၶႃႈဢေႃႈ။ တီႈဢၼ်လႆႈဢဝ်ႁိၼ်ဢဝ်သၢႆး ၵေႃႇႁဵတ်းၽၢႆၼၼ်ႉၵေႃႈ သမ်ႉသႂ်ႇၸိုဝ်ႈဝႃႈ ၽၢႆႁိၼ်ၼႆၶႃႈၼေႃႈ။ မၢၼ်ႈၶဝ်တႄႉၵေႃႈ တေႁွင်ႉဝႃႈ ၸွၵ်ႉသႄႇၼႆၶႃႈဢေႃႈ။ မီးႁၢၼ်ႉတေႃႇပေႃးထိုင်ယၢမ်းတေႃႈလဵဝ်ၼႆၶႃႈၼႃႇ။ ဢၼ်ၼၼ်ႉပဵၼ်ပီႈၼွင်ႉတႆး တေလႆႈဝႃႈပဵၼ်ၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်မိူဝ်းၵႂႃႇၸွမ်းၸဝ်ႈမွၼ်းလႃၶႃႈၼေႃႈ။ မိူဝ်းၵႂႃႇတီႈၼႂ်းမိူင်းမၢၼ်ႈၼၼ်ႉ မိူဝ်းၵေႃႇဝၢၼ်ႈၵေႃႇမိူင်းသေၵေႃႈ ယူႇသဝ်းၼႆၶႃႈဢေႃႈ။ ပေႃးတၢင်းတႆးႁဝ်းၶႃႈတႄႉ ႁွင်ႉဝႃႈ ၽၢႆႁိၼ်ၼႆၶႃႈ။ ၵူၺ်းၵႃႈ ယၢမ်းတေႃႈလဵဝ်တႄႉၵေႃႈ တူၵ်းယူႇဝႆႉတီႈၼႂ်းမိူင်းမၢၼ်ႈၼႆသေၵေႃႈ သမ်ႉပဵၼ်ၼႂ်းမိူင်းမၢၼ်ႈၼႆၵေႃႈ တေဢွၼ်ၵၼ်ႁွင်ႉဝႃႈ ၸွၵ်ႉသႄႇၼႆၶႃႈဢေႃႈ။ ပေႃးၼၼ် မႃးတူၺ်းၶိုၼ်း မေးၼၢင်းဢၼေႃႇယထႃႇ မီးမေးၼၢင်းလၢႆၵေႃႉၼႆၶႃႈၼေႃႈ။ ဢၼေႃႇယထႃႇၼႆႉ မီးမေးၼၢင်းဢၼ်ၵိုၵ်းပိုၼ်းသီႇၵေႃႉၼႆၶႃႈဢေႃႈ။ သီႇၵေႃႉၼၼ်ႉသမ်ႉ တေမီးၸိုဝ်ႈဝႃႈ သီႇရိမႃႇလႃႇၼႆၶႃႈ၊ ယဝ်ႉၵေႃႈ ပိၼ်ႇၸၵလျႃႇၼီႇ၊ မၼိသၼ်ႇတႃႇ လႄႈတင်း ၸဝ်ႈမွၼ်းလႃးၼႆၶႃႈဢေႃႈ။ တေမီးပဵၼ်သီႇၵေႃႉၶႃႈၼေႃႈ။ ၼႂ်းၶဝ်သီႇၵေႃႉၼႆႉ ဢၼ်ပဵၼ် သီႇရိမႃႇလႃႇၼႆႉတႄႉ ဢမ်ႇၸႂ်ႈၶိူဝ်းၶုၼ်ၼႆၶႃႈဢေႃႈ။ ဢၼေႃႇယထႃႇၼႆႉ ဢဝ်ဝႆႉၸဵမ်မိူဝ်ႈပႆႇၶိုၼ်ႈပဵၼ်ၶုၼ်သေယဝ်ႉၵေႃႈ ႁူမ်ႈၵၼ်မီးဝႆႉလုၵ်ႈၸၢႆး ဢၼ်ႁွင်ႉဝႃႈၸဝ်ႈလူး ၼႆၼၼ်ႉၵေႃႉၼိုင်ႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼၢင်းသီႇရိမႃႇလႃႇၼႆႉတႄႉၵေႃႈ တေဢမ်ႇၸႂ်ႈၶိူဝ်းၶုၼ်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ႁဵတ်းၸိူင်ႉၼၼ်သေယဝ်ႉၵေႃႈ ထႅင်ႈမေးၼၢင်းထႅင်ႈၵေႃႉၼိုင်ႈၶႃႈၼေႃႈ ပိၼ်ႇၸၵလျႃႇၼီႇၼႆႉတႄႉ ပဵၼ်လုၵ်ႈယိင်းၶုၼ်မိူင်း ဝေႇသႃႇလီႇၼႆၶႃႈဢေႃႈ။ ဢၼေႃႇယထႃႇပဵၼ်ၶုၼ်မႃးယဝ်ႉ တႃႇဢွၵ်ႇၼႃႈဢွၵ်ႇတႃ ၼႂ်းၵႄႈၶုၼ်မိူင်းၼင်ႇၵၼ်ၼၼ်ႉ သမ်ႉၶႂ်ႈလႆႈမေးၼၢင်း ဢၼ်ပဵၼ်ၶိူဝ်းၶုၼ်ၼႆလႄႈ မၼ်းၸင်ႇႁႂ်ႈၽွင်းမိူင်းမၼ်းၵႂႃႇႁႃၼႆၶႃႈဢေႃႈ။ မိူဝ်ႈၽွင်းမိူင်းၶဝ်ၵႂႃႇထိုင်တီႈမိူင်းဝေႇသႃႇလီႇၼႆၶႃႈၼေႃႈ ၶဝ်ၵေႃႈႁဵတ်းဢူၺ်းလီသေ လၢတ်ႈၼႄလွင်ႈတၢင်း ၶုၼ်မိူင်းဝေႇသႃႇလီႇၵေႃႈ ၸင်ႇဢဝ်လုၵ်ႈယိင်းမၼ်း ဢၼ်ပဵၼ် ပိၼ်ႇၸၵလျႃႇၼီႇၼႆႉ ဢၢပ်ႈပၼ် ၶုၼ်ဢၼေႃႇယထႃႇၼႆၶႃႈဢေႃႈ။ ယဝ်ႉၵေႃႈ ပၼ်ၸွမ်းၸိူင်ႉၼၢင်းထႅင်ႈ 80 တႃႇတေၸွမ်းလုမ်းလႃး ဢၼ်ပဵၼ် ၼၢင်းပိၼ်ႇၸၵလျႃႇၼီႇၼႆႉၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်း ဢၼ်ပဵၼ်ၼၢင်းပိၼ်ႇၸၵလျႃႇၼီႇ မိူဝ်းၶိုၼ်းမိူင်းပုၵ်ႉၵမ်ႇၼၼ်ႉသမ်ႉ ၽွင်းမိူင်းလႄႈတင်း ၼၢင်းၼႆႉသမ်ႉ ၵဝ်းလဵၼ်ႈၵၼ်ႁႅဝ်ၵေႃႈ မီးၸႂ်ႁၵ်ႉပႅင်းၼိူဝ်ၵၼ်ၼႆၶႃႈၼေႃႈ။ ႁဵတ်းၸိူင်ႉၼၼ်သေယဝ်ႉၵေႃႈ ၽွင်းမိူင်းသမ်ႉဝူၼ်ႉၵူဝ်ၶၢဝ်ႇၶႃသွင်ၵေႃႉၼၼ်ႉ ၽႄႈထိုင်ၵႂႃႇႁွတ်ႈတီႈၶုၼ်ဢၼေႃႇယထႃႇၼႆလႄႈ ဢမ်ႇၶႂ်ႈႁႂ်ႈၸိူင်ႉၼၢင်းဢၼ်မိူဝ်းၸွမ်း ၸိူင်ႉၼၢင်း 80 ဢၼ်မိူဝ်းၸွမ်းၼၼ်ႉ မိူဝ်းထိုင်တီႈမိူင်းပုၵ်ႉၵမ်ႇၶႃႈၼေႃႈ။ ပေႃးဝႃႈမိူဝ်းထိုင်ၵႂႃႇၼႆ ၵူဝ်ၶဝ်ၸိူဝ်းၼႆႉ ဢဝ်ၶၢဝ်ႇၶႃသွင်ၵေႃႉၼႆႉသေ မိူဝ်းလၢတ်ႈထိုင်တီႈၶုၼ်ဢၼေႃႇယထႃႇ ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽိူဝ်ႇဝႃႈတေၽႅဝ်မိူင်းပုၵ်ႉၵမ်ႇၼႆ ဢၼ်ပဵၼ်ၽွင်းမိူင်းၼႆႉ ၸင်ႇၸႂ်ႉၸိူင်ႉၼၢင်း 80 ၸိူဝ်းၼၼ်ႉ 80 ၸိူဝ်းၼၼ်ႉ ဢွၵ်ႇၵႂႃႇပႅတ်ႈတၢင်ႇတၢင်းၶႃႈၼေႃႈ။ ႁဵတ်းၸိူင်ႉၼၼ်သေယဝ်ႉၵေႃႈ ၽိူဝ်ႇဝႃႈထိုင်မိူဝ်းတီႈမိူင်းပုၵ်ႉၵမ်ႇယဝ်ႉ ၽွင်းမိူင်းၵေႃႉၼႆႉ ဢဝ်ၼၢင်းပိၼ်ႇၸၵလျႃႇၼီႇၼၼ်ႉ ဢၢပ်ႈပၼ်တီႈဢၼေႃႇယထႃႇယူႇသေတႃႉၵေႃႈ မၼ်းသမ်ႉဢမ်ႇလိုမ်းလႆႈၼၢင်းၵေႃႉၼႆႉၼႆၶႃႈၼေႃႈ။ ဢဝ်ၸႂ်ၸပ်းၸႂ်ပႅင်း ႁဵတ်းၸိူင်ႉၼၼ်ၶႃႈဢေႃႈ။ ၽိူဝ်ႇဝႃႈႁဵတ်းၸိူင်ႉၼၼ်ယဝ်ႉၵေႃႈ ၽွင်းမိူင်းၼၼ်ႉၸင်ႇပွႆႇၶၢဝ်ႇဝႃႈ ၼၢင်းပိၼ်ႇၸၵလျႃႇၼီႇ ဢမ်ႇၸႂ်ႈလုၵ်ႈၶုၼ်ဝေႇသႃႇလီႇၼႆၶႃႈဢေႃႈ။ ဢဝ်ၸိူင်ႉၼၢင်းမၼ်း ၶုၼ်ဝေႇသႃႇလီႇၼႆႉ ဢဝ်ၸိူင်ႉၼၢင်းပၼ်မႃးၵူၺ်းၼႆၶႃႈၼေႃႈ။ ႁႅင်းလႃႇၼႆ ပေႃးဝႃႈပဵၼ်လုၵ်ႈယိင်း ပဵၼ်လုၵ်ႈၸဝ်ႈလုၵ်ႈၶုၼ် ပေႃးၼႆၸိုင် ပိူၼ်ႈၵေႃႈတေဢမ်ႇပွႆႇမႃးႁင်းၵူၺ်းၵေႃႉလဵဝ် မၼ်းတိုၼ်းတေပႃးၸိူင်ႉၼၢင်း တႃႇတေလုမ်းလႃးၸိူဝ်းၼၼ်ႉမႃးၸွမ်း မၼ်းၵေႃႈပွႆႇၶၢဝ်ႇဝႃႈၸိူင်ႉၼင်ႇၼႆၶႃႈၼေႃႈ။ ႁဵတ်းၸိူင်ႉၼၼ်သေ ဢမ်ႇႁိုင်ဢမ်ႇၼၢၼ်း ၶၢဝ်ႇၼၼ်ႉၵေႃႈ ႁွတ်ႈၵႂႃႇထိုင်တီႈၶုၼ်ဢၼေႃႇယထႃႇၼႆၶႃႈဢေႃႈ။ ဢၼေႃႇယထႃႇၼႆႉၵေႃႈ ၽိူဝ်ႇဝႃႈလႆႈငိၼ်းၶၢဝ်ႇၼၼ်ႉယဝ်ႉ ပဵၼ်ဢၼ်ဢွၵ်ႇတေႃးသၸႂ်လမ်ၼႃႇသေယဝ်ႉၵေႃႈ လိုပ်ႈလမ်းၼၢင်းပိၼ်ႇၸၵလျႃႇၼီႇၼႆႉ ဢွၵ်ႇႁၢင်ႈႁေႃပႅတ်ႈၵမ်းလဵဝ်ၼႆၶႃႈ။ မၼ်းၼၢင်းၵေႃႈ လႆႈပၢႆႈၵႂႃႇယူႇဝႆႉတီႈဢိူင်ႇဢၼ်ႁွင်ႉဝႃႈ ပရႅမ်ႇမႃႉ ႁိမ်းၼမ်ႉမႄႈၶျိၼ်းတူၺ်း ၼမ်ႉၶႅဝ်းတွင်းၼႆၶႃႈၼေႃႈ။ ၵႂၢမ်းတႆးႁဝ်းၶႃႈတႄႉ ၵႂႃႇယူႇႁိမ်းၼမ်ႉဢၼ်ၼၼ်ႉသေ ၵိူတ်ႇလဵင်ႉလုၵ်ႈၸၢႆး ဢၼ်ပဵၼ်မႃး ၸႅၼ်ႇသိတ်ႉတႃးၼႆၶႃႈဢေႃႈ။ ၸႅၼ်ႇသိတ်ႉတႃးၼႆႉၵေႃႈ လႆႈဝႃႈပဵၼ်ၽူႈၵတ်ႉၶႅၼ်ႇလူင် မိူင်းပုၵ်ႉၵမ်ႇၶႃႈၼေႃႈ ၵိုၵ်းပိုၼ်း ပိုၼ်းမၢၼ်ႈၶဝ်ၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်မေးၼၢင်း ဢၼ်ႁွင်ႉဝႃႈ ပိၼ်ႇၸၵလျႃႇၼီႇၼႆၶႃႈၼေႃႈ။ ယဝ်ႉၵေႃႈ ၵေႃႉထီႉသၢမ် သမ်ႉတေပဵၼ် မၼိသၼ်ႇတႃႇၼႆၶႃႈဢေႃႈ။ မၼိသၼ်ႇတႃႇၼႆႉတႄႉ ပဵၼ်လုၵ်ႈယိင်းၶုၼ်ႁေႃၶမ်းမိူင်းမွၼ်းၼႆၶႃႈ။ မိူဝ်ႈမိူင်းမွၼ်းမီးၽေးၼၼ်ႉ မိူင်းပုၵ်ႉၵမ်ႇတိုၵ်းၸွႆႈလႄႈ ၶုၼ်မိူင်းမွၼ်းၵေႃႈ ၸူမ်းသိူဝ်းၶွပ်ႈၸႂ်သေ ဢဝ်မၼိသၼ်ႇတႃႇ သူင်ႇၵူပ်ႉၵူႈ ၵိုၵ်းၵၼ်တင်းဢၼေႃႇယထႃႇ ႁဵတ်းၸိူင်ႉၼၼ်ၶႃႈဢေႃႈ။ ပေႃးမႃးတူၺ်းၶိုၼ်းၼႆ ထႅင်ႈလွင်ႈၼိုင်ႈၶႃႈၼေႃႈ လွင်ႈယုမ်ႇယမ်တီႈမိူင်းပုၵ်ႉၵမ်ႇၼႆၶႃႈဢေႃႈ။ လွင်ႈၵိူဝ်းယမ်တီႈမိူင်းပုၵ်ႉၵမ်ႇၼႆၶႃႈၼေႃႈ။ မိူဝ်ႈၸဝ်ႈမွၼ်းလႃးထိုင်ၵႂႃႇပုၵ်ႉၵမ်ႇၼၼ်ႉ ၵူၼ်းတင်းမိူင်း ဢွၼ်ၵၼ်ၵိူဝ်းယမ်သႃႇသၼႃႇၵိူင်း ဢၼ်ႁွင်ႉဝႃႈ ဢရီးၸီးၼႆၶႃႈၼေႃႈ။ ဢရီးၸီးၼႆၼၼ်ႉ တေၼုင်ႈသၢင်ႇၵၢၼ်းသီသွမ်ႇမိုၵ်းၼႆၶႃႈ။ တေဝႃႈႁိုဝ် မၼ်းပဵၼ်ၵိူင်းဢၼ်ၼိုင်ႈဢၼ်ယုမ်ႇယမ်ၶႃႈၼေႃႈ။ ပေႃးဝႃႈမႃးတူၺ်းတီႈၼႂ်းမၢၼ်ႈၶဝ်ၼႆႉ ၶဝ်ၵေႃႈတေဢွၼ်ၵၼ်ယုမ်ႇယမ် ၽီဝႃႈၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တေလႆႈဝႃႈႁိုဝ်ၶႃႈၼႆႉ ၶဝ်ယုမ်ႇယမ်ၸိူင်ႉၼၼ်ၶႃႈၼေႃႈ။ မၼ်းဢမ်ႇၸႂ်ႈပုတ်ႉထၽြႃးၼၼ်ႉၶႃႈၼႃႇၼေႃႈ ပဵၼ်ၵိူင်းဢၼ်ယုမ်ႇယမ်ဢၼ်ၼိုင်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဝၼ်းၼၼ်ႉၵေႃႈ တေမီးၵိူင်းဢၼ်ႁွင်ႉဝႃႈ ဢယီးၸီးၼႆ ၶဝ်ယုမ်ႇယမ်ဢၼ်ၼၼ်ႉၼႆၶႃႈဢေႃႈ။ တီႈပူးၵမ်ႇၼႆႉ ဢယီးၸီးၼႆၼၼ်ႉ တေဢွၼ်ၵၼ်ၼုင်ႈသၢင်ႇၵၢၼ်း ပဵၼ်သီသွမ်ႇမိုၵ်း ယဝ်ႉၵေႃႈဝႆႉၶူၼ်ႁူဝ်ယၢဝ်း မွၵ်ႈ 4 ၼိဝ်ႉၼႆႉ တေဢွၼ်ၵၼ်ဢွမ်ၾႆး ၵျွၵ်ႉၶၢမ်ႈတုမ်ၼႆၶႃႈဢေႃႈ။ ႁႂ်ႈမီးမင်ႇၵလႃႇလီၼႆ ႁႂ်ႈမီးမင်ႇၵလႃႇလီ ႁႂ်ႈမၢၵ်ႈမီးလီပဵၼ်ၼႆသေ ယဝ်ႉၵေႃႈ ၼင်ႇႁိုဝ်တေမီးလုၵ်ႈလၢၼ်ဢၼ်လၵ်းလႅမ်သႅမ်ၵႃႈၼႆ ၶဝ်တေတိုဝ်းၵမ်ၸွမ်းထုင်းဢၼ်ႁွင်ႉဝႃႈ သူင်ႇမွၵ်ႇသူၺ်ႇၽီႇၼႆၶႃႈၼေႃႈ။ ၽႂ်ဢမ်ႇႁဵတ်းၸွမ်းၽိင်ႈထုင်းဢၼ်ၼၼ်ႉၵေႃႈ မိူဝ်ႈပၢၼ်ၼၼ်ႉၼႆႉ တေၺႃးတၢမ်ႇၶုၼ်ႁေႃၶမ်း ၼၵ်းၼၵ်းၼႃၼႃၼႆၶႃႈဢေႃႈ။ ထုင်းဢၼ်ႁွင်ႉဝႃႈ သူင်ႇမွၵ်ႇသူၺ်ႇၽီႇၼႆၼၼ်ႉ ပဵၼ်ႁိုဝ်လႃႇ ပေႃးၼႆၸိုင် မၼ်းၵေႃႈတေမိူၼ်ၼင်ႇဝႃႈ သင်ဝႃႈၵူပ်ႉၵူႈတႄႇၼႃႈႁိူၼ်းၼႆၸိုင် တင်ႈဢဝ်ၶမ်ႈဢၼ်ၵူပ်ႉၵူႈၼၼ်ႉ တေႃႇပေႃးၵႂႃႇထိုင် 7 ဝၼ်း 7 ၶိုၼ်း တေလႆႈဢဝ်ၼၢင်းယိင်းဢၼ်ၵူပ်ႉၵူႈမႂ်ႇၼၼ်ႉ သူင်ႇပၼ်ဢယီးၸီးၶဝ် ယူႇၵိၼ်ၼွၼ်းၸွမ်း ယဝ်ႉၸင်ႇဢဝ်ၼၢင်းယိင်းၼၼ်ႉပၼ်ၶိုၼ်းတီႈၸဝ်ႈၽူဝ် ၸဝ်ႈၽူဝ်ၸင်ႇၵွႆႈၵႂႃႇႁပ်ႉမႃး ႁႂ်ႈၵေႃႈမႃးယူႇၸွမ်းၶိုၼ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ မိူဝ်ႈပၢၼ်ၼၼ်ႉ ၶဝ်တေမီးလွင်ႈယုမ်ႇယမ်ဢၼ်ၼႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်လွင်ႈၵိူဝ်းယမ်တီႈမိူင်းပူးၵမ်ႇၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ၸဝ်ႈမွၼ်းလႃ ထုၵ်ႇလိုပ်ႈဢွၵ်ႇႁၢင်ႈႁေႃၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၵူၼ်းၶိူဝ်းတႆးႁဝ်းၶႃႈ တေငိၼ်းယူႇၼႆၶႃႈၼႃႇ။ ၵေႃႈတေမႃးၵဵဝ်ႇၵပ်းလူၺ်ႈလွင်ႈတၢင်းၵွင်းမူး တီႈတၢင်းမေႃႇၵိူဝ် ၵၢင်ႉမေႃႇပေႃႇၸူဝ်ႇၼၼ်ႉၶႃႈဢေႃႈ။ ၸဝ်ႈမွၼ်းလႃၼႆႉ ၸဝ်ႈမွၼ်းလႃၼႆႉ မိူဝ်ႈၵႆႈၵေႃႈ ႁဝ်းၶႃႈလၢတ်ႈမႃး မၼ်းပဵၼ်ၼၢင်းယိင်းဢၼ်ယုမ်ႇယမ် ၼပ်ႉထိုဝ်ၽြႃးတြႃး လႄႈ ႁဵတ်းၵၢၼ်ၽြႃးတြႃး တႄႉတႄႉဝႃႈဝႃႈၼႆၶႃႈဢေႃႈ။ ၸဝ်ႈမွၼ်းလႃၼႆႉ ၼပ်ႉယမ်သႃႇသၼႃႇပုတ်ႉထလႄႈ ၽိူဝ်ႇဝႃႈမၼ်းၽႅဝ်ၵႂႃႇမိူင်းပူးၵမ်ႇယဝ်ႉၼႆၵေႃႈ လႆႈႁူမ်ႈၵၼ်တင်း ၶုၼ်ဢၼေႃႇယထႃႇၼႆႉသေ လူႇတၢၼ်းၼႆၶႃႈၼေႃႈ။ လူႇတၢၼ်း မိူၼ်ၼင်ႇၵွင်းမူးဝႃႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ပၢင်းသင်ႇၶႃႇၶဝ်ႈမႃးၼႂ်းႁၢင်ႈၼႂ်းႁေႃသေ ယဝ်ႉၵေႃႈ မႃးႁေႃးတြႃး ၼႂ်းႁၢင်ႈႁေႃၼႆၶႃႈဢေႃႈ။ မိူဝ်ႈပီ 1059 ၼၼ်ႉၵေႃႈ ႁူမ်ႈၵၼ်တႄႇၵွင်းမူး ဢၼ်ႁွင်ႉဝႃႈ သူၺ်ႇသီးၶူင်ႇၼႆၶႃႈဢေႃႈ။ သူၺ်ႇသီးၶူင်ႇၼႆႉ တႆးႁဝ်းၶႃႈတႄႉ တေႁွင်ႉဝႃႈ ၵွင်းမူးသၢႆးၶမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ဢၼ်ပဵၼ်ၶႅပ်းႁၢင်ႈယိင်းငိုၼ်းႁွမ် လႆႈဢဝ်မႃးၼႄၼႆႉတႄႉၵေႃႈ မၼ်းတေဢမ်ႇၸႂ်ႈဢၼ်ၼႂ်းၼႆႉၵမ်းသိုဝ်ႈၶႃႈၼေႃႈ။ ယွၼ်ႉဝႃႈ မၢင်ဢၼ်ၵေႃႈ ႁႃဢမ်ႇႁၼ်ၼႆၶႃႈဢေႃႈ။ ယိင်းငိုၼ်းႁွမ်ၵေႃႈ လႆႈဢဝ်မႃး ဢၼ်ၵဵဝ်ႇၶွင်ႈ မိူၼ်ၸိူင်ႉၼင်ႇ ၵွင်းမူးၵၢင်ႉမေႃႁႃႉ တီႈပူးၵမ်ႇပၵၢၼ်ႇႁႃႉ ဝႃႈၸိူဝ်းၼႆႉ ၶႅပ်းႁၢင်ႈၸိူဝ်းၼႆႉ ဢိတ်းဢွတ်းႁႄၵေႃႈ ဢဝ်မႃးၼႄၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ႁၢင်ႈၸဝ်ႈမွၼ်းလႃဝႃႈ ဢၼေႃႇယထႃႇဝႃႈၸိူဝ်းၼႆႉၵေႃႈ မၼ်းတေပဵၼ် ပိူၼ်ႈတေၸၼ်ၶႅပ်းႁၢင်ႈၶဝ်ဝႆႉႁႄၵေႃႈ ပိူၼ်ႈၵေႃႈၶိုၼ်းမႃး မႄးႁဵတ်းႁုၼ်ႇႁၢင်ႈၶိုၼ်းႁႃႉ ၸိူင်ႉၼၼ်ၵူၺ်းၶႃႈၼေႃႈ။ ယုမ်ႇယမ်ဝႃႈ မၼ်းတေပဵၼ်ႁၢင်ႈ ၶႅပ်းႁၢင်ႈဢၼ်ၸမ်ၸမ် ၶႂ်ႈငၢႆႈငၢႆႈၵၼ်ၵူၺ်းၶႃႈၼေႃႈ။ ယွၼ်ႉဝႃႈ မိူဝ်ႈပၢၼ်ၼၼ်ႉ မၼ်းၵေႃႈဢမ်ႇမီးၵွင်ႈထႆႇ တႃႇတေထႆႇၶႅပ်းႁၢင်ႈဝႆႉၶႃႈၼေႃႈ။ ဢၼ်ၼႆႉ လီသေလၢႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇလႅင်းထိုင်ပီႈၼွင်ႉၶဝ်ၶႃႈ ႁႂ်ႈႁူႉဝႆႉၼႆၶႃႈၼႃႇ။ ၵမ်ႈမၢင်ၵေႃႉ တေဢွၼ်ၵၼ်မႃးဝႃႈ ၶႅပ်းႁၢင်ႈမၼ်းၼႆႉ ဢမ်ႇၸႂ်ႈလူင် ပဵၼ်ဢၼ်ၼႆႉဢၼ်ၼႆႉ ယူႇတီႈၸၢင်ႈဝႃႈၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ပေႃးၼၼ် ၶိုၼ်းမႃးတူၺ်းၵႂႃႇထႅင်ႈ မိူဝ်ႈပီ 1059 ၼၼ်ႉ ၸဝ်ႈမွၼ်းလႃ လႄႈတင်း ဢၼေႃႇယထႃႇ လႆႈႁူမ်ႈၵၼ်သေ တႄႇတင်ႈၵွင်းမူး ဢၼ်ႁွင်ႉဝႃႈ သူၺ်ႇသီးၶူင်ႇ တႆးသမ်ႉႁွင်ႉဝႃႈ ၵွင်းမူးသၢႆးၶမ်း ၼႆၶႃႈဢေႃႈ။ ပေႃးမႃးတူၺ်းၼႆ ၶုၼ်ဢၼေႃႇယထႃႇၼႆႉ ႁၵ်ႉပႅင်းၸဝ်ႈမွၼ်းလႃ တႄႉတႄႉဝႃႈဝႃႈ ၵူၺ်းၵႃႈ လွင်ႈၵိူဝ်းယမ် ဢမ်ႇမိူၼ်ၵၼ် ၼႆၶႃႈၼေႃႈ။ ၸဝ်ႈမွၼ်းလႃသမ်ႉ ၼပ်ႉယမ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵူၺ်းၵႃႈ တီႈမိူင်းပူးၵမ်ႇၼႆႉသမ်ႉ ၶဝ်တေၵိူဝ်းယမ် မိူၼ်ၼင်ႇႁဝ်းၶႃႈလၢတ်ႈမႃးမိူဝ်ႈၵႆႈ ၵိူင်းဢၼ်ႁွင်ႉဝႃႈ ဢယီးၸီး ၼႆၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈလွင်ႈၵိူဝ်းယမ်ၸိူဝ်းၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ဢၼေႃႇယထႃႇၼႆႉသမ်ႉ ၸွမ်းၸႂ်ၸဝ်ႈမွၼ်းလႃ ၼႃႇဢႃးလႃးလႄႈ ႁဵတ်းႁႂ်ႈၵူၼ်းၼႂ်းႁၢင်ႈၼႂ်းႁေႃၸိူဝ်းၼႆႉ ဢမ်ႇႁၼ်လီ ဢမ်ႇၽွမ်ႉၸွမ်း ဢမ်ႇႁၼ်လီၼိူဝ်ၸဝ်ႈမွၼ်းလႃၶႃႈၼေႃႈ။ တေလႆႈဝႃႈႁိုဝ်ၼႆ သီႇၵႄႉၵၼ်ၸိူဝ်းၼၼ်ႉၶႃႈၼေႃႈ ဢမ်ႇၼႃႇလူဝ်ႇၼႆၶႃႈၼေႃႈ။ ပေႃးတေလၢတ်ႈၵႂၢမ်းၸပ်းၽၢၵ်ႇၶႃႈဢေႃႈ။ ၵွပ်ႈပိူဝ်ႈၸိူဝ်းၼၼ်ႉလႄႈ တႄႇၵွင်းမူးယင်းပႆႇတၼ်းယဝ်ႉ ၵူၼ်းၼႂ်းႁၢင်ႈၼႂ်းႁေႃ ဢွၼ်ၵၼ်ၼႄဝႃႈ ၸဝ်ႈမွၼ်းလႃၼႆႉ ပဵၼ်ၼၢင်းယိင်းမီးမဵဝ်းဢၼ်ဢမ်ႇလီ ဢွၵ်ႇႁႃလႄႇၵိၼ်ၵၢင်ၶမ်ႈၵၢင်ၶိုၼ်းၼႆၶႃႈဢေႃႈ။ ၵူၼ်းၼႂ်းႁေႃၼႆႉ တေၼႄဝႃႈၸိူင်ႉၼႆၶႃႈၼေႃႈ။ ဢၼ်မၼ်းပဵၼ်ၼၢင်းယိင်းဢၼ်ဢမ်ႇလီ ဢွၵ်ႇလႄႇႁႃၵိၼ်ၵူႈၶိုၼ်း မီးၽိူဝ်ႉမီးၽီဢမ်ႇလီ ယဝ်ႉၵေႃႈ မိူၼ်ၼင်ႇမူင်ႈမႅင်းတေႃႇတႅၼ် ဢီႇၵုၵ်ႉၸၵ်းၸႃႉ ဢမ်ႇၵိုတ်းဢမ်ႇၵႅၼ်ႇ ၵိၼ်ၵူႈမဵဝ်းၼႆၶႃႈၼေႃႈ။ ၵိၼ်မဵဝ်းဢၼ်လီၵူဝ်လီၽၢၼ်လွၼ်ႉလွၼ်ႉ။ ပေႃးမႃးတူၺ်းတၢင်းၼွၵ်ႈမၼ်းတႄႉၵေႃႈ ႁဵတ်းၵႅင်ႈၼပ်ႉယမ် ၽြႃးတြႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ၼၢင်းယိင်းဢၼ်ဢမ်ႇလီၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ယႃႉမူၺ်ႉတၢင်းႁၢင်ႈတၢင်းႁေႃ ဝႃႈၸိူင်ႉၼင်ႇၼႆၶႃႈၼေႃႈ။ ၵူၼ်းၼႂ်းႁၢင်ႈၼႂ်းႁေႃၸိူဝ်းၼႆႉ ဢၼ်ဢမ်ႇႁၼ်လီၼၼ်ႉ ဢွၼ်ၵၼ်ၵႂႃႇသေႃႇသူၼ်း တီႈဢၼေႃႇယထႃႇၼႆႉ ႁႂ်ႈၸင်းၸဝ်ႈမွၼ်းလႃႇၼႆၶႃႈဢေႃႈ။ မိူဝ်ႈတႄႇမၼ်းတႄႉၵေႃႈ ဢၼ်ပဵၼ်ၶုၼ်ဢၼေႃႇယထႃႇၼႆႉတႄႉၵေႃႈ ဢမ်ႇယုမ်ႇၼင်ႇၵွၼ်ႇၶႃႈၼေႃႈ။ ၵူၺ်းၵႃႈ ဢမ်ႇႁိုင်ဢမ်ႇၼၢၼ်း သမ်ႉလႆႈငိၼ်းၶၢဝ်ႇထႅင်ႈဝႃႈ ပေႃးဝႃႈထိုင်မႃးၵၢင်ၶမ်ႈၵၢင်ၶိုၼ်း ၶၢဝ်းၶမ်ႈမိုၵ်းၼႆၸိုင် တေမီးတူဝ်လႅင်းမၢပ်ႈဢွၵ်ႇမႃးတီႈႁေႃၸဝ်ႈမွၼ်းလႃႇ ယဝ်ႉၵေႃႈ မၼ်းလႄႇႁႃၵိၼ်ယူႇၵူႈၶိုၼ်း ဝႃႈၸိူင်ႉၼႆထႅင်ႈၶႃႈၼေႃႈ။ ႁဵတ်းၸိူင်ႉၼႆသေယဝ်ႉၵေႃႈ ၽိူဝ်ႇဝႃႈထိုင်မႃးၶိုၼ်းၼိုင်ႈၼႆၼၼ်ႉ ဢၼေႃႇယထႃႇ ၶုၼ်ဢၼေႃႇယထႃႇၼႆႉၵေႃႈ သမ်ႉလႆႈႁၼ်သၢႆလႅင်းဢွၵ်ႇမႃးတီႈၸွမ်ႁေႃၸဝ်ႈမွၼ်းလႃႇၼၼ်ႉ ပေႃးႁႂ်ႈပိူင်တူဝ်ၵႂႃႇတၢင်းႁေႃၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸဝ်ႈၵေႃႈၸင်ႇယုမ်ႇယမ်ဝႃႈ ၵႂၢမ်းဢၼ်ပိူၼ်ႈလၢတ်ႈမႃး ဢၼ်ပိူၼ်ႈယၢမ်ႈလၢတ်ႈၼႄမၼ်းၼၼ်ႉ ၸႂ်ႈတႄႉယဝ်ႉ။ မၼ်းၵေႃႈဝူၼ်ႉဝႃႈၸိူင်ႉၼႆၶႃႈၼေႃႈ။ ထုၵ်ႇမႅၼ်ႈတႄႉယဝ်ႉ ၵမ်းၼႆႉတႄႉ မိူဝ်ႈဝၼ်းၼၼ်ႉ ငိၼ်းပိူၼ်ႈလၢတ်ႈႁႄဢမ်ႇယုမ်ႇၶႃႈၼေႃႈ။ ၵမ်းၼႆႉငိၼ်းႁႄၵေႃႈ လႆႈႁၼ်သိုဝ်ႈၼႃႈတၼ်းတႃၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵေႃႈၸင်ႇဝူၼ်ႉဝႃႈ မၢၼ်ႇမႅၼ်ႈတႄႉယဝ်ႉၼႆႁႄၵေႃႈ လိုပ်ႈၸဝ်ႈမွၼ်းလႃႇၼႆႉ ဢွၵ်ႇႁၢင်ႈဢွၵ်ႇႁေႃ မိူဝ်ႈပီ 1063 ၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈၸဝ်ႈမွၼ်းလႃႇထုၵ်ႇလိုပ်ႈဢွၵ်ႇႁေႃၼႆၶႃႈ။ ပေႃးယဝ်ႉၵေႃႈ ၶိုၼ်းမႃးတူၺ်းထႅင်ႈ ၵွင်းမူး သူၺ်ႇသႃႇယႅၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိုဝ်ႈလင်ၵိုၵ်းပိုၼ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၸဝ်ႈမွၼ်းလႃႇၵေႃႈ ၽိူဝ်ႇဝႃႈၺႃးလိုပ်ႈဢွၵ်ႇႁၢင်ႈႁေႃယဝ်ႉ မၼ်းၸင်ႇၸူဝ်းဢွၼ်ဢဝ်ၸိူင်ႉၼၢင်းမၼ်း ၸိုဝ်ႈႁွင်ႉဝႃႈ ၼၢင်းၶမ်းသႃႇၼႆသေယဝ်ႉၵေႃႈ လူင်းႁၢင်ႈႁေႃၵႂႃႇၼႆၶႃႈဢေႃႈ။ ဢွၵ်ႇမႃးတီႈမိူင်းပူးၵမ်ႇၶႃႈၼႃႇ။ ယဝ်ႉၵေႃႈ လုမ်းလၢင်းမၼ်းၼၢင်း ဢၼ်ယူႇမိူင်းမၢဝ်း ၽၢႆႁိၼ်ၶႃႈၼေႃႈ။ ၵူၼ်းမိူင်းဢၼ်မိူဝ်းၵႂႃႇၸွမ်းႁႄမိူဝ်း ၵေႃႇဝၢၼ်ႈၵေႃႇမိူင်းၼၼ်ႉၵေႃႈ ၽိူဝ်ႇဝႃႈလႆႈငိၼ်းၶၢဝ်ႇဢၼ်ၼႆႉယဝ်ႉၼႆၵေႃႈ ၶဝ်ၸင်ႇလၵ်ႉပွႆႇၵူၼ်းသေယဝ်ႉၵေႃႈ မိူဝ်းတၢင်ႇထိုင် တီႈၸဝ်ႈလူင်ႁူမ်ႇမိူင်း ၶၼ်ၶၼ်ဝႆးဝႆးၼႆၶႃႈၼေႃႈ။ သူင်ႇၵူၼ်းသေယဝ်ႉၵေႃႈ မိူဝ်းပွင်ႇၶၢဝ်ႇထိုင် ဢၼ်ပဵၼ်ပေႃႈၸဝ်ႈမွၼ်းလႃႇၼႆႉ ဝႃႈၸဝ်ႈမွၼ်းလႃႇၺႃးလိုပ်ႈဢွၵ်ႇႁၢင်ႈႁေႃၼႆၶႃႈဢေႃႈ။ ၸဝ်ႈမွၼ်းလႃႇလႄႈ ဢၼ်ပဵၼ်ၸိူင်ႉၼၢင်းမၼ်း ၼၢင်းၶမ်းသႃႇၵေႃႈ ၽႅဝ်ဝၢၼ်ႈလႂ် လိုဝ်ႈသဝ်းတီႈဝၢၼ်ႈၼၼ်ႉ ယွၼ်းၵိၼ်ၶဝ်ႈတီႈၼၼ်ႈသေယဝ်ႉၵေႃႈ သိုပ်ႇၶၢဝ်းတၢင်း မိူဝ်းၶိုၼ်းဝၢၼ်ႈၵဝ်ႇမိူင်းလင်ယူႇလွႆးလွႆးၼႆၶႃႈၼေႃႈ။ ဢမ်ႇငၢႆႈငၢႆႈၶႃႈၼႃႇ မိူဝ်ႈပၢၼ်ဝၼ်းၼၼ်ႉၼႆႉ ပိူၼ်ႈၵူၺ်းၸႂ်ႉမႃႉ ၵမ်ႈၼမ်ၸႂ်ႉမႃႉၶႃႈၼေႃႈ။ ႁႄၵေႃႈ တေပႆတၢင်းႁဵတ်းၸိူင်ႉၼႆ ဢွၵ်ႇၶၢဝ်းတၢင်း ဝူၼ်ႉတူၺ်းၶႃႈလူး မိူင်းမၢဝ်းလႄႈတင်း မိူင်းပူးၵမ်ႇ ပၵၢၼ်ႇ မိူင်းမၢၼ်ႈ တူင်ႇပဵင်းၼႆႉ ၵႆဝႃႈၵႆၶႃႈၼႃႇ ပီႈၼွင်ႉၶဝ်ၶႃႈ။ ပေႃးမိူၼ်ပၢၼ်ယၢမ်းတေႃႈလဵဝ် ယင်းၶႅၼ်း ၶီႇလူတ်ႉ ၶီႇၵႃး ၶီႇၶိူင်ႈမိၼ် ႁိူဝ်းမိၼ်ၵေႃႈလႆႈၶႃႈၼေႃႈ။ ၵူၺ်းၵႃႈ မိူဝ်ႈပၢၼ်ဝၼ်းၼၼ်ႉတႄႉၵေႃႈ လႆႈပႆတၢင်းဢဝ်ၵမ်ႈၼမ်ၼၼ်ႉၶႃႈဢေႃႈ။ လုၵ်ႉႁေႃပူးၵမ်ႇ လတ်းပူၼ်ႉ 10 ဝၢၼ်ႈယဝ်ႉသေ ထိုင်တီႈၼမ်ႉႁွင်ႈတီႈၼိုင်ႈလႄႈ ၵိုတ်းလိုဝ်ႈၼွၼ်း။ ၽိူဝ်ႇဝႃႈတိုၼ်ႇမႃးယဝ်ႉ ၸဝ်ႈမွၼ်းလႃႇလူင်းသုၵ်ႈၼႃႈတီႈၼမ်ႉႁွင်ႈလႄႈ သမ်ႉႁၼ်မႅၼ်ႈ သၢႆလႅင်းမၢပ်ႈႁိူဝ်ႈဢွၵ်ႇမႃးတီႈၼႂ်းၼမ်ႉ မၼ်းၼၢင်းၵေႃႈၸင်ႇၵူမ်ႈတူၺ်းၼႆၶႃႈဢေႃႈ။ ၽိူဝ်ႇဝႃႈၵူမ်ႈတူၺ်းၼႆၵေႃႈ လႆႈႁၼ်မႅၼ်ႈ ပီႇႁူမၼ်းၼၢင်းၶွၼ်ၼိုင်ႈ တူၵ်းဝႆႉယူႇတီႈၼႂ်းႁွင်ႈၼမ်ႉၼၼ်ႉ။ သၢႆႁိူဝ်ႈလႅင်းၵေႃႈ မၢပ်ႈဢွၵ်ႇမႃး တီႈပီႇႁူဢၼ်တူၵ်းဝႆႉၼႂ်းၼမ်ႉၼၼ်ႉ။ မၼ်းၼၢင်းၵေႃႈၸင်ႇႁူႉဝႃႈ ထၢတ်ႈတေႃႇၽြႃးပဵၼ်ၸဝ်ႈ မီးဝႆႉတီႈၼႂ်းၵူင်ပီႇႁူမၼ်းၼၢင်း ၼႆၶႃႈဢေႃႈ။ တီႈၼၼ်ႈ ၸဝ်ႈမွၼ်းလႃႇ လႆႈၵေႃႇသၢင်ႈၵွင်းမူး 7 သွၵ်ႇသူႇၼိုင်ႈ ဢဝ်ပီႇႁူမၼ်းၼၢင်းၶွၼ်ၼိုင်ႈ ႁဵတ်းၸႂ်ၵွင်းမူး ၼႆၶႃႈ။ ၽိူဝ်ႇႁိုင်မႃး 45 ဝၼ်း ၵွင်းမူးၼၼ်ႉၵေႃႈ ယဝ်ႉတူဝ်ႈ ၼႆၶႃႈဢေႃႈ။ ၽိူဝ်ႇၵွင်းမူးၼၼ်ႉယဝ်ႉတူဝ်ႈ မၼ်းၼၢင်းၵေႃႈ သိုပ်ႇၶၢဝ်းတၢင်းမိူဝ်းထႅင်ႈ ၼႆၶႃႈဢေႃႈ။ ၼမ်ႉႁွင်ႈဢၼ်ပီႇႁူမၼ်းၼၢင်းတူၵ်းၼၼ်ႉ မၢၼ်ႈတေႁွင်ႉဝႃႈ ၼတွင်းၸႃႉၶျွင်း ၼႆၶႃႈဢေႃႈ။ ၵွင်းမူးမၼ်းၼၢင်းတႄႇဝႆႉၼၼ်ႉတႄႉ မၢၼ်ႈသႂ်ႇၸိုဝ်ႈဝႃႈ သူၺ်ႇသႃႇယႅၼ်ႇ ၼႆသေယဝ်ႉၵေႃႈ တေမီးဝႆႉၾၢႆႇၸဵင်ႇၸၢၼ်းဝၼ်းဢွၵ်ႇ မၼ်းတလေး တႃႈလိူဝ်ႇၶႃႈၼေႃႈ။ မီးဝႆႉၸဵင်ႇၸၢၼ်းဝၼ်းဢွၵ်ႇ မၼ်းတလေး ယၢၼ်ၵႆမွၵ်ႈ 13 လၵ်း တေမီးဝႆႉယူႇ ႁၢၼ်ႉတေႃႇပေႃးထိုင်ဝၼ်းမိူဝ်ႈၼႆႉ ၼႆၶႃႈ။ ဢၼ်ၼႆႉ သင်ဝႃႈပီႈၼွင်ႉၶဝ်ၶႃႈ လႄႇသၢင်ႈတၢင်းတေႃႇလႄႈသင် ၵႂႃႇဢႅဝ်ႇလႄႇတီႈ မၼ်းတလေး တႃႈလိူဝ်ႇၼႆၵေႃႈ ၵႂႃႇဢႅဝ်ႇလႄႇလႆႈပႃး ၼႆၶႃႈၼေႃႈ။ ဢၼ်တီႈဢွင်ႈတီႈၵိုၵ်းပိုၼ်း ၼႆၶႃႈ။ ပေႃးၼၼ် မႃးတူၺ်းၶိုၼ်းထႅင်ႈတွၼ်ႈၼိုင်ႈ ၸဝ်ႈမွၼ်းလႃႇၼွၼ်းၽေး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈ တေၵႆႉၵႆႉငိၼ်းၶႃႈၼႃႇ။ ပီႈၼွင်ႉၶဝ်ၶႃႈ ထွမ်ႇငိၼ်းပဵၼ်ၸိူင်ႉႁိုဝ်ၵေႃႈ တူင်ႉတၵ်ႉမႃးလႆႈၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းၸွႆႈသျႄးပၼ်ပႃးၼႆၶႃႈဢေႃႈ။ မီးၸိူင်ႉႁိုဝ်ၵေႃႈ တူင်ႉတၵ်ႉမႃးလႆႈ ၵမ်းၼႆႉ ငိုၼ်းႁွမ် တေမႃးဢၢၼ်ႇပၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ၸဝ်ႈမွၼ်းလႃႇၼွၼ်းၽေးၼႆႉ တႄႇၵွင်းမူး ဝၢႆးသေတႄႇၵွင်းမူး သူၺ်ႇၸႃႇယႅၼ်ႇယဝ်ႉ ၸဝ်ႈမွၼ်းလႃႇ သိုပ်ႇၶၢဝ်းတၢင်း လတ်းဝၢၼ်ႈ ပၢင်ႇသႃႇ ၵွင်းလိၼ်း ၼႃးၵူး ၼႃးလိၼ်း ၼႃးၶႆႉ ၼႃးသေႃႉ သေတူး သေယဝ်ႉၵေႃႈ ၶိုၼ်ႈမိူဝ်းၼႆၶႃႈဢေႃႈ။ တီႈဢၼ်မၼ်းၼၢင်းလတ်းၽၢၼ်ႇမႃးၸိူဝ်းၼႆႉ မၼ်းတေတႄႇၵွင်းမူးသုင် 7 သွၵ်ႇဝႆႉ ၵူႈဝၢၼ်ႈၼႆၶႃႈ။ ၽိူဝ်ႇဝႃႈထိုင်ဝၢၼ်ႈမေႃႇၵိူဝ် ႁိမ်းသီႇပေႃႉၼႆၶႃႈၼေႃႈ။ ထိုင်မႃးႁိမ်းသီႇပေႃႉယဝ်ႉ လႆႈဝႃႈႁွတ်ႈမႃးၼႂ်းမိူင်းတႆးႁဝ်းၶႃႈယဝ်ႉၼႃႇ။ ထိုင်ဝၢၼ်ႈမေႃႇၵိူဝ် ႁိမ်းသီႇပေႃႉၼၼ်ႉၵေႃႈ တႄႇၵွင်းမူးသုင် 7 သွၵ်ႇသေ ဢဝ်ပီႇႁူမၼ်းၼၢင်း ဢၼ်ၵိုတ်းယူႇၶွၼ်ၼိုင်ႈၼၼ်ႉ ႁဵတ်းၸႂ်ၵွင်းမူးလူႇတၢၼ်းၸွမ်းထႅင်ႈၼႆၶႃႈဢေႃႈ။ ၼၼ်ႉၵေႃႈပဵၼ်ၵွင်းမူးမေႃႇၵိူဝ် ဢၼ်မၢၼ်ႈႁွင်ႉဝႃႈ ပေႃႇၸူဝ်ႇၽယႃးၼႆၶႃႈ။ ၵွင်းမူးမေႃႇၵိူဝ်ၼၼ်ႉ မိူဝ်ႈတႄႇမၼ်းတႄႉၵေႃႈ တေသုင်မွၵ်ႈ 7 သွၵ်ႇၵူၺ်းၼႆၶႃႈ။ ၵူၺ်းၵႃႈ ၽိူဝ်ႇဝႃႈဝၢႆးလင်ၼႆႉမႃး ၸဝ်ႈတႃႇၼၶဝ် ၶိုၼ်းဢွၼ်ၵၼ်မႄးၵုမ်းလုမ်းလႃးသႂ်ႇထႅင်ႈ ႁဵတ်းၵေႃႇသၢင်ႈသွၼ်ႉသႂ်ႇထႅင်ႈလႄႈ ယၢမ်းလဵဝ်တႄႉၵေႃႈ တေလႆႈႁၼ်ဝႃႈ ၵွင်းမူးၼၼ်ႉသုင်လိူဝ်ၵဝ်ႇဝႆႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်တႄႇငဝ်ႈမၼ်းတႄႉၵေႃႈ တေမီးမွၵ်ႈ 7 သွၵ်ႇၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ တင်ႈတႄႇဢဝ် လူင်းႁၢင်ႈလူင်းႁေႃ တီႈမိူင်းပူးၵမ်ႇသေ လႆႈလတ်းႁူၺ်ႈလတ်းလွႆပႆတၢင်း တေႃႇပေႃးထိုင်မိူင်းတႆးၶႃႈၼေႃႈ။ တႄႇၵွင်းမူးယဝ်ႉၵဝ်ႈသူၼႆၶႃႈဢေႃႈ။ ၼႂ်းၶၢဝ်းတၢင်းဢၼ်မၼ်းၼၢင်းလုၵ်ႉမိူင်းမၢၼ်ႈ ၶိုၼ်ႈမႃးမိူင်းတႆးၼႆႉ ၼႆၶႃႈၼေႃႈ လႆႈၵေႃႇၵွင်းမူး ယဝ်ႉၵႂႃႇတင်းမူတ်းၵဝ်ႈသူၼႆၶႃႈဢေႃႈ။ ယဝ်ႉၵေႃႈ မၼ်းၼၢင်း ၽိူဝ်ႇဝႃႈမႃးထိုင်တီႈမေႃႇၵိူဝ်ၶႃႈၼေႃႈ တီႈသီႇပေႃႉၼႆႉ မၼ်းၼၢင်းႁိူဝ်ႉမွႆႈ ဢူၼ်ႈတူဝ်ဢူၼ်ႈၸႂ်ၼႅၼ်ႈလႄႈ ဝၢႆးတႄႇၵွင်းမူးတီႈမေႃႇၵိူဝ်ယဝ်ႉၵေႃႈ ၸဝ်ႈမွၼ်းလႃႇ ၸပ်းၶႆႈၸပ်းၼၢဝ် ယူတ်းယႃဢမ်ႇလႆႈသေ လႆႈၼွၼ်းၽေးၵႂႃႇတီႈမေႃႇၵိူဝ် မိူဝ်ႈပီ 1065 ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ လီလႆႈၶေႃးၶူမ်မွင်ၸႂ်တႄႉၶႃႈၼေႃႈ။ ဢမ်ႇတၼ်းထိုင်ဝၢၼ်ႈၵိူတ်ႇမိူင်းၼွၼ်း ဢမ်ႇတၼ်းလႆႈထိုင်မိူင်းမၢဝ်းၶိုၼ်းၼႆၶႃႈၼေႃႈ ၵေႃႈလႆႈၼွၼ်းၽေးၵႂႃႇတီႈမေႃႇၵိူဝ် ႁိမ်းဝဵင်းသီႇပေႃႉၼႆၶႃႈဢေႃႈ။ ၽိူဝ်ႇဝႃႈ ၸဝ်ႈလူင်ႁူမ်ႇမိူင်း ၵေႃႉဢၼ်ပဵၼ်ပေႃႈၼႆႉၶႃႈၼေႃႈ လႆႈႁူႉၶၢဝ်ႇဝႃႈ လုၵ်ႈယိင်းလႆႈၶၢမ်ႇလိုပ်ႈလူင်းႁၢင်ႈႁေႃယဝ်ႉၼႆၵေႃႈ ဢၼ်ပဵၼ်ၸဝ်ႈလူင်ႁူမ်ႇမိူင်းၼႆႉ ၸင်ႇၸႂ်ႉၵႂႃႇလဝ်ႈၸဝ်ႈလူင်သႅၼ်ၸေႈၵမ်းလဵဝ်ၼႆၶႃႈဢေႃႈ။ ၸဝ်ႈလူင်သႅၼ်ၸေႈၵေႃႈ ပၼ်ပုၼ်ႈၽွၼ်းၶုၼ်ၵေႃႇလၢင်း ဢွၼ်ၶုၼ်ၶမ်းဢွတ်ႇ ၶုၼ်ၶမ်းယွတ်ႈ ၶုၼ်ၶမ်းၶွတ်ႇ ၶုၼ်မိူင်းလီၶဝ်ၸိူဝ်းၼႆႉသေ ဢွၼ်ဢဝ်ထမူင် 1000 ဝၢၼ်ႈၶွၼ်ႈ 413 မိူင်းမၢဝ်းလူင် ၸိုင်ႈတႆး 99 ဝဵင်း ၶွတ်ႇၽွတ်ႈတပ်ႉၸၢင်ႉတပ်ႉမႃႉသေယဝ်ႉၵေႃႈ လူင်းၸူးမိူင်းပူးၵမ်ႇၵမ်းလဵဝ်ၼႆၶႃႈဢေႃႈ။ မိူင်းပူးၵမ်ႇၼၼ်ႉ ၼႃႈတၢင်းႁွင်ႇၼႃႈၸၢၼ်း တေမီးမွၵ်ႈ 200 လၵ်း၊ ၼႃႈတၢင်းတူၵ်းလႄႈ ၼႃႈတၢင်းဢွၵ်ႇသမ်ႉ တေမီးမွၵ်ႈ 80 လၵ်းၵူၺ်း ဢမ်ႇၵႂၢင်ႈယႂ်ႇၵႃႈႁိုဝ်ၼႆၶႃႈဢေႃႈ။ တေႃႇထိုင်ပၢၼ်ၶုၼ်ႁေႃၶမ်းမၢၼ်ႈ ပၢၼ်လိုၼ်းသုတ်းၵေႃႈ တၢင်းၵႂၢင်ႈၼင်လိၼ်မိူင်း ဢၼ်မၢၼ်ႈၽွင်းငမ်းလႆႈၼၼ်ႉ မီးမွၵ်ႈၼၼ်ႉၵူၺ်းၶႃႈၼေႃႈ။ ၼႃႈတၢင်းႁွင်ႇတၢင်းၸၢၼ်းၵေႃႈ မီးမွၵ်ႈ 200 လၵ်း၊ ၼႃႈတၢင်းတူၵ်းတၢင်းဢွၵ်ႇၵေႃႈ မီးမွၵ်ႈ 80 လၵ်းၼႆၼႆႉ ဢမ်ႇၵႂၢင်ႈၵႃႈႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ တေလႆႈဝႃႈ မိူင်းပူးၵမ်ႇၼႆႉ ပဵၼ်မိူင်းဢၼ်ၵႅပ်ႈလႄႈ ဢဵၼ်ႁႅင်းသိုၵ်းၶဝ်ၵေႃႈ ဢမ်ႇၼမ်။ ပေႃးမႃးတႅၵ်ႈၵၼ်တူၺ်းမိူင်းတႆးၼႆ ဢဵၼ်ႁႅင်းသိုၵ်းၶဝ်ၼႆႉ ဢေႇလိူဝ်သေမိူင်းတႆး တႄႉတႄႉဝႃႈဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တႃႇတေႁႅၼ်းသိုၵ်းတိုၵ်းၵၼ်ၼၼ်ႉ လႅပ်ႈဢမ်ႇပေႉလႆႈၼႆသေယဝ်ႉၵေႃႈ ဢၼေႃႇယထႃႇၼႆႉ ၸင်ႇပၢင်းဢဝ်ၸဝ်ႈဢရႁမ်ႇ ဢွၵ်ႇတွင်းပၢၼ်ႇသိုၵ်းမိူင်းတႆးၼႆၶႃႈၼေႃႈ။ ယွၼ်ႉဝႃႈ ၸဝ်ႈလူင်ႁူမ်ႇမိူင်း ဢၼ်ပဵၼ်ၶုၼ်ႁေႃၶမ်းမိူင်းမၢဝ်းၼႆႉၶႃႈၼေႃႈ ဝၢႆးသေလႆႈငိၼ်းၶၢဝ်ႇလုၵ်ႈယိင်း ၺႃးလိုပ်ႈဢွၵ်ႇႁၢင်ႈဢွၵ်ႇႁေႃၼႆယဝ်ႉၵေႃႈ ၸင်ႇၵွႆႈပၼ်ပုၼ်ႈၽွၼ်းၸဝ်ႈၸၢႆးၸိူဝ်းၼႆႉၶႃႈၼေႃႈ လၢႆလၢႆၸဝ်ႈ ႁၢင်ႈႁႅၼ်းတပ်ႉၸၢင်ႉတပ်ႉမႃႉႁေၵေႃႈ ဢၢၼ်းၵႂႃႇတိုၵ်းမိူင်းပူးၵမ်ႇၶႃႈၼေႃႈ။ ၵူၺ်းၵႃႈ ၽိူဝ်ႇဝႃႈ ဢၼေႃႇယထႃႇႁူႉၼႆၵေႃႈ မၼ်းၵေႃႈမႃးဝူၼ်ႉတူၺ်း လႅပ်ႈဢမ်ႇပေႉ ႁဵတ်းႁိုဝ်ၵေႃႈဢမ်ႇပေႉ ဢမ်ႇလႅပ်ႈပေႉၼႆလႄႈ ၸင်ႇႁႂ်ႈၸဝ်ႈဢရႁမ်ႇၼႆႉ တေပဵၼ်ၸဝ်ႈယႁၢၼ်းၶႃႈၼေႃႈ ဢွၵ်ႇတွင်းပၢၼ်ႇသိုၵ်းမိူင်းတႆးၼႆၶႃႈဢေႃႈ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ၶုၼ်ၵေႃႇလၢင်းၼႆႉ ဢမ်ႇၽွမ်ႉၼႆၶႃႈ ဢမ်ႇၽွမ်ႉလႃးလႃး ပေႃးဢမ်ႇလႆႈတွပ်ႇတႅၼ်း ဢမ်ႇၸူးၼႆၶႃႈၼေႃႈ။ ၶုၼ်ၵေႃႇလၢင်းၼႆႉၵေႃႈ တေပဵၼ်ၼွင်ႉၸၢႆးၸဝ်ႈမွၼ်းလႃၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်ၸဝ်ႈယႁၢၼ်းၼႆႉ မႃးတွင်းပၢၼ်ႇၸိူင်ႉႁိုဝ်ၵေႃႈ ဢမ်ႇၽွမ်ႉ ၵႃႈဢမ်ႇလႆႈတွပ်ႇတႅၼ်း တိုၼ်းဢမ်ႇၸူး ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ဢၼ်ပဵၼ် တဝ်ႉသိုင်ႇၽွင်းမိူင်း ၶဝ်ၸိူဝ်းၼႆႉသမ်ႉ ဢၼ်ၼႃႇၵဵင်ႇၸႂ် ရႁၢၼ်းၸဝ်ႈဢရႁၢမ်ႇၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈဢွၼ်ၵၼ်လၢတ်ႈလွင်ႈလီပၼ်တိၵ်းတိၵ်းလႄႈ လိုၼ်းသုတ်းမႃး ၶုၼ်ၵေႃႇလၢင်းၼႆႉၵေႃႈ ၸင်ႇလႆႈၽွမ်ႉၸွမ်း ၽွမ်ႉၵိုတ်းသိုၵ်းယဝ်ႉၵေႃႈ ႁူမ်ႈၵၼ်တႄႇၵွင်းမူးငမ်းယဵၼ် ဢၼ်ႁွင်ႉဝႃႈ ၽြႃးယေႇဝုတ်ႉတွင်ႇၼႆၶႃႈဢေႃႈ။ ၼႆႉၵေႃႈ တေမီးဝႆႉတီႈႁိမ်းပၢင်ႇဢူႈလူင် မေႇမဵဝ်ႉၼႆၶႃႈၼေႃႈ၊ မီးဝႆႉတီႈႁိမ်းမေႇမဵဝ်ႉ မီးယူႇႁၼ်တေႃႇထိုင်ယၢမ်းတေႃႈလဵဝ်ၼႆၶႃႈဢေႃႈ။ ၼႆႉၵေႃႈ ၸိူဝ်းယၢမ်ႈႁွတ်ႈၵေႃႈ ၶႂ်ႈတေမီးယူႇၼႆၶႃႈၼႃ။ ပေႃးပႆႇယၢမ်ႈႁွတ်ႈၵေႃႈ ၵႂႃႇဢႅဝ်ႇလႄႇတူၺ်း လီလႄႈ လီသူၼ်ၸႂ်ၶႃႈဢေႃႈ။ တီႈဢွင်ႈတီႈၵိုၵ်းပိုၼ်းၸိူဝ်းၼႆႉ မီးမႃးၸဵမ်မိူဝ်ႈလၢႆႁဵင်ပီမိူင်းၼႆၶႃႈၼေႃႈ။ ႁဵတ်းၸိူင်ႉၼၼ်သေယဝ်ႉၵေႃႈ ဝၢႆးတူၵ်းလူင်းၵိုတ်းသိုၵ်းၵၼ်ယဝ်ႉ ၶုၼ်ၵေႃႇလၢင်းၵေႃႈ ၶိုၼ်းႁူၼ်လင်မိူဝ်းၶိုၼ်းၵမ်းလဵဝ်ၼႆၶႃႈ။ ၵေႃႈလႆႈဝႃႈ ဢမ်ႇတၼ်းလႆႈပဵၼ်ပၢင်တိုၵ်းသိုၵ်းသိူဝ်ၵၼ်ၶႃႈၼေႃႈ၊ လႆႈတူၵ်းလူင်းၵၼ်ၼႆၶႃႈဢေႃႈ။ ၽိူဝ်ႇဝႃႈထိုင်တီႈ ၶုၼ်ၵေႃႇလၢင်းၼႆႉ ၽိူဝ်ႇဝႃႈပွၵ်ႈမႃးၶိုၼ်းၼႆယဝ်ႉၵေႃႈ မႃးထိုင်တီႈမေႃႇၵိူဝ် သမ်ႉလႆႈႁူပ်ႉပၢင်ၸႃႉ ပီႈၼၢင်းပႂ်ႉဝႆႉယူႇလႄႈ မၼ်းၸဝ်ႈၵေႃႈ ပဵၼ်ဢၼ်ထိုင်ၸႂ်တႄႉတႄႉဝႃႈဝႃႈၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး သမ်ႉႁိူဝ်ႉၶၢဝ်းတၢင်းၵေႃႈပိူင်ၼိုင်ႈၼႆၶႃႈၼေႃႈ။ လုၵ်ႉမိူင်းတႆး မိူင်းမၢဝ်း ၵႂႃႇၸူးမိူင်းပုၵ်ႉၵမ်ႇၵေႃႈဢမ်ႇငၢႆႈ မိူၼ်ႁဝ်းၶႃႈဝႃႈၶႃႈၼေႃႈ။ ပၢၼ်မိူဝ်ႈၼၼ်ႉၵေႃႈ တေၶီႇၸၢင်ႉၶီႇမႃႉၶႃႈၼေႃႈ၊ တေလႆႈၸႂ်ႉပဵၼ်ၶၢဝ်းတၢင်းလၢႆဝၼ်းလၢႆလိူၼ်ၶႃႈၼေႃႈ။ ႁိူဝ်ႉၶၢဝ်းတၢင်းၵေႃႈပိူင်ၼိုင်ႈ ယဝ်ႉၵေႃႈ ၽိတ်းၸႂ်ၼႅၼ်ႇဢလႃးၵေႃႈပိူင်ၼိုင်ႈၼႆလႄႈ ၶုၼ်ၵေႃႇလၢင်းၼႆႉ ၸင်ႇၵိၼ်ဢမ်ႇလႆႈ ၼွၼ်းဢမ်ႇလပ်းၼႆၶႃႈဢေႃႈ။ ၸွမ်းၼင်ႇၶႃပီႈၼွင်ႉၼႆႉ ပဵၼ်ၽႃႇၽႄၵၼ်ၶႃႈၼေႃႈ။ ၽႃႇၽႄၵၼ် ၸဝ်ႈမွၼ်းလႃၼႆႉ တေပဵၼ်ပီႈၼၢင်း၊ ၶုၼ်ၵေႃႇလၢင်းၼႆႉ တေပဵၼ်ၼွင်ႉၸၢႆး၊ ၵူၺ်းၵႃႈ ၶႃပဵၼ်ၽႃႇၽႄၵၼ်ၼႆၶႃႈဢေႃႈ။ ၸွမ်းၼင်ႇပိူင်ၽႃႇၽႄၵၼ်ၼၼ်ႉသေ မၼ်းၸဝ်ႈၼႆႉၵေႃႈ လႆႈၼွၼ်းၽေးၵႂႃႇၸွမ်းပီႈၼၢင်းမၼ်းၸဝ်ႈ တီႈဝၢၼ်ႈမေႃႇၵိူဝ်မိူၼ်ၵၼ်ၼႆၶႃႈဢေႃႈ။ ပိူၼ်ႈၵႆႉဝႃႈ ပေႃးပဵၼ်ၽႃႇၽႄၵၼ်ၼႆ ၸႂ်ၵေႃႈတေမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်လႆႈၸႂ်သႂ်ႇသိူဝ်ႈၶူဝ်းဝႃႈၸိူဝ်းၼႆႉယဝ်ႉၵေႃႈ ပေႃးၵေႃႉၼိုင်ႈဢမ်ႇယူႇလီ ၵေႃႉၼိုင်ႈၵေႃႈပဵၼ်ၸွမ်း ႁဵတ်းၸိူင်ႉၼႆ တေၵႆႉလႆႈငိၼ်းၶႃႈၼေႃႈ ပေႃးပဵၼ်ပီႈၼွင်ႉၽႃႇၽႄၵၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆလွင်ႈလၢႆတၢင်း ႁိူဝ်ႉၶၢဝ်းတၢင်းၵေႃႈပိူင်ၼိုင်ႈ ယဝ်ႉၵေႃႈ တိူဝ်ႉၸႂ်ၼႃႇဢလႃးၵေႃႈပိူင်ၼိုင်ႈသေ ၸဝ်ႈၶုၼ်ၵေႃႇလၢင်းၼႆႉၵေႃႈ လႆႈၼွၼ်းၽေးၵႂႃႇၸွမ်းၵေႃႉပဵၼ်ပီႈၼၢင်း တီႈဝၢၼ်ႈမေႃႇၵိူဝ် တီႈၵၢင်ႉမေႃႇၼၼ်ႉၶႃႈၼေႃႈ၊ မေႃႇၵိူဝ် ပေႃႇၸူႇ ႁိမ်းသီႇပေႃႉၼၼ်ႉၼႆၶႃႈဢေႃႈ။ ၵွင်းမူးလႄႈ ၶုမ်ၶႃ သွင်ပီႈၼွင်ႉၼၼ်ႉၵေႃႈ ၶုၼ်ပွင်ဝၢၼ်ႈမိူင်းသီႇပေႃႉ ၵူႈသိုပ်ႇပၢၼ် သိုပ်ႇလုမ်းလႃးၵုမ်းထိင်းမႃး ပၢၼ်သိုပ်ႇပၢၼ်လႄႈ မီးဝႆႉယူႇတီႈမေႃႇၵိူဝ် ႁၼ်တေႃႇထိုင်ယၢမ်းတေႃႈလဵဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၶႃႈ ၸိူဝ်းဢၼ်ၵႂႃႇဝႆႈၵႂႃႇလူႇၵႂႃႇတၢၼ်း ၵွင်းမူးၵၢင်ႉမေႃႇၼႆၼၼ်ႉတႄႉၵေႃႈ တေယၢမ်ႈႁွတ်ႈယၢမ်ႈထိုင်ယူႇၼႆၶႃႈၼႃ။ ဢေႃႈၶႃႈ ၵွင်းမူးမေႃႇၵိူဝ်ၼၼ်ႉ မၢၼ်ႈဝႃႈပဵၼ်ၵွင်းမူးတႄႇဝႆႉတီႈဢူႈမၼ်းၼၢင်း မႃးႁပ်ႉလႄႈ ပဵၼ်ပေႃႇၸူႇၽယႃး ဢၼ်မီးတီႈပွင်ႇဝႃႈ ၽြႃးတီႈပေႃႈမႃးႁပ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉ ယိင်းငိုၼ်းႁွမ်ၵေႃႈ ယၢမ်ႈငိၼ်းၸိူင်ႉၼၼ်ၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ယၢမ်ႈငိၼ်းဝႆႉၸိူင်ႉႁိုဝ် ဢမ်ႇႁူႉၶႃႈၼႃ။ မိူဝ်ႈဝၼ်းၼၼ်ႉၼႆ ယိင်းငိုၼ်းႁွမ် ယၢမ်ႈငိၼ်းဝႃႈ ၸဝ်ႈမွၼ်းလႃႇၼႆႉ လုၵ်ႉမိူင်းမၢၼ်ႈ မိူင်းပုၵ်ႉၵမ်ႇ ၶိုၼ်ႈမႃး ဢၼ်တေမိူဝ်းမိူင်းမၢဝ်းၼႆၼၼ်ႉၶႃႈၼႃၼေႃႈ။ ၵူၺ်းၵႃႈ ၽိူဝ်ႇဝႃႈမႃးထိုင်တီႈၵၢင်ႉမေႃႇၼႆႉသေ ၵေႃႉပဵၼ်ပေႃႈၵေႃႈ လူင်းမႃးႁပ်ႉတီႈၼၼ်ႈ။ ၵူၺ်းၵႃႈဝႃႈ ဢမ်ႇယူႇလီႁႅဝ်ၵေႃႈ လႆႈၼွၼ်းၽေးၼႆၶႃႈၼေႃႈ။ ဝႃႈၸိူင်ႉၼင်ႇၼၼ်ၼႆၶႃႈဢေႃႈ။ ယုမ်ႇယမ်ဝႃႈ ၵူႈၵေႃႉ ၵူႈၵေႃႉဢမ်ႇၸႂ်ႈၶႃႈၼေႃႈ၊ မၢင်ၵေႃႉၵေႃႈ တေယၢမ်ႈငိၼ်းဝႆႉယူႇၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉဝႃႈ မၢၼ်ႈၶဝ်တေႁွင်ႉဝႃႈ ပေႃႇၸူႇၽယႃး ပဵၼ်တီႈဢၼ်ပေႃႈၶဝ်မႃးႁပ်ႉၼႆၶႃႈဢေႃႈ။ ဝႃႈၼၼ်သေတႃႉၵေႃႈ ပေႃးဝႃႈမႃးတူၺ်းၼႂ်းပိုၼ်းၼႆတႄႉ ဢမ်ႇလႆႈႁၼ်ဝႃႈ ပေႃႈမၼ်းၼၢင်းမႃးႁပ်ႉမၼ်းၼၢင်းၶႃႈၼေႃႈ။ ဢမ်ႇလႆႈႁၼ်ဝႃႈ ဢၼ်ပဵၼ်ၸဝ်ႈၾႃႉ ၶုၼ်ႁေႃၶမ်းမိူင်းမၢဝ်းၼႆႉ မႃးႁပ်ႉမၼ်းၼၢင်းၼႆၶႃႈၼေႃႈ။ ပေႃႇၸူႇ ဢၼ်ပွင်ႇဝႃႈ ပေႃႈႁပ်ႉၼႆၼၼ်ႉ ဢမ်ႇၸၢင်ႈမၵ်းမၼ်ႈလႆႈၼႆၶႃႈဝႃႈၼေႃႈ။ ၼႆၵေႃႈ ပေႃးဝႃႈမႃးတူၺ်းတီႈၼႂ်းပိုၼ်းႁဝ်းၶႃႈၼႆၶႃႈဢေႃႈ။ ပိုၼ်းၵေႃႈ မၼ်းၵေႃႈတေလႆႈဝႃႈႁိုဝ် ပႅၵ်ႇပိူင်ႈၵၼ်ဢိတ်းဢိတ်းၶႃႈၼႃ။ ပပ်ႉၼိုင်ႈလႄႈပပ်ႉၼိုင်ႈ ယဝ်ႉၵေႃႈ ၽူႈတႅမ်ႈပိုၼ်း ၵေႃႉၼိုင်ႈလႄႈၵေႃႉၼိုင်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မၢၼ်ႈၶဝ်ႁွင်ႉဝႃႈ ၽြႃးတီႈပေႃႈမႃးႁပ်ႉၼႆၼၼ်ႉ ပေႃးဝႃႈမႃးတူၺ်းတီႈၼႂ်းပိုၼ်းၼႆတႄႉ ႁဝ်းၶႃႈဢမ်ႇလႆႈမီးဝႃႈ ပေႃႈမၼ်းဢမ်ႇလႆႈမႃးႁပ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဢမ်ႇၸၢင်ႈမၵ်းမၼ်ႈလွင်ႈၼႆႉၼႆၶႃႈဢေႃႈ။ ဝၢၼ်ႈမေႃႇၵိူဝ် ဢၼ်ဝႃႈၼၼ်ႉတႄႉၵေႃႈ မီးဝႆႉတႄႉယူႇၼႆၶႃႈၼေႃႈ၊ မီးတႄႉၶႃႈဢေႃႈ။ တီႈႁိမ်းသီႇပေႃႉၼၼ်ႉၼႆၶႃႈၼေႃႈ။ မၢင်ၸိူဝ်း ပေႃးဝႃႈဢမ်ႇႁူႉပိုၼ်းလႄႈ ၵမ်ႈၽွင်ႈၵေႃႈ တေဢွၼ်ၵၼ်ႁွင်ႉၸွမ်းမၢၼ်ႈၼႆၶႃႈဢေႃႈ။ တေႁွင်ႉၸွမ်းဝႃႈ ပေႃႇၸူႇ ပေႃႇၸူႇ ႁဵတ်းၸိူင်ႉၼၼ်ၶႃႈၼေႃႈ။ တေႁွင်ႉၸွမ်းၵႂၢမ်းမၢၼ်ႈလႄႈ သင်ဝႃႈႁဝ်းၶႃႈဢမ်ႇႁူႉပိုၼ်း ဢမ်ႇလဵပ်ႈႁဵၼ်းတူၺ်းသေ ႁွင်ႉၸွမ်းၵႂၢမ်းပိူၼ်ႈ ဝႃႈၸိူင်ႉၼႆၵေႃႈ ဢမ်ႇႁိုင်ဢမ်ႇၼၢၼ်း ပိုၼ်းႁဝ်းၶႃႈၵေႃႈ တေၸၢင်ႈမေႃႁၢႆလၢႆၼႆၶႃႈဢေႃႈ။ ၼႆၵေႃႈ ၵဵဝ်ႇလူၺ်ႈၸိုဝ်ႈဝၢၼ်ႈၸိုဝ်ႈဝဵင်း ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈမႅတ်ႇ ပႅင်းသိမ်းပႃး လၢတ်ႈပၼ်ၵႂၢမ်းတႆးႁဝ်းၶႃႈ ႁႂ်ႈမၼ်းပီႇပီႇလီၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈပဵၼ်တီႈ လွင်ႈပိုၼ်းၸဝ်ႈမွၼ်းလႃႇၼွၼ်းၽေးၼႆၶႃႈၼေႃႈ ဝၢႆးသေ ထုၵ်ႇလိုပ်ႈဢွၵ်ႇႁၢင်ႈႁေႃယဝ်ႉ ဢၼ်တေပွၵ်ႈမိူဝ်းၶိုၼ်းမိူင်းမၢဝ်းၼႆသေတႃႉၵေႃႈ ဢမ်ႇတၼ်းထိုင်ၼႆၶႃႈဢေႃႈ။ ယဝ်ႉၵေႃႈမႃးတူၺ်းတွၼ်ႈလိုၼ်းသုတ်းၶႃႈၼေႃႈ ဢၼေႃႇယထႃႇၼွၼ်းၽေးၼႆၶႃႈဢေႃႈ။ ၼၼ်ႉၵေႃႈတေပဵၼ်ၶုၼ်မၢၼ်ႈ ၶုၼ်မိူင်းပုၵ်ႉၵမ်ႇၼႆၶႃႈ။ ဝၢႆးသေသိုၵ်းမိူင်းမၢဝ်းမိူဝ်းယဝ်ႉ ဢၼေႃႇယထႃႇၵူဝ်တႆး ၵူဝ်သိုၵ်းတႆးၶႃႈၼေႃႈ ၵူဝ်တႆးလူင်းတွပ်ႇတႅၼ်းၶိုၼ်းၼႆလႄႈ မၼ်းၸဝ်ႈၼႅတ်ႈၶႂၢၵ်ႈႁႅၼ်းသိုၵ်း ပႂ်ႉၸဵင်ႇၸၢၼ်းဝၼ်းဢွၵ်ႇ ၶွပ်ႇမိူင်းပုၵ်ႉၵမ်ႇၼႆၶႃႈၼေႃႈ။ မီးမႃးယၢမ်းမူၵ်း 43 တပ်ႉၶွၼ်ႈၵိၼ်းထႃးၼႆၶႃႈၼေႃႈ။ 43 ယၢမ်းမူၵ်းၼၼ်ႉ ယၢမ်းလဵဝ်ပဵၼ်ဝႆႉဝၢၼ်ႈ 33 ဝၢၼ်ႈၼႆၶႃႈၼေႃႈ။ လႄႈမိူဝ်ႈပီ 1077 ၼၼ်ႉ ဢၼေႃႇယထႃႇဢွၵ်ႇၸွပ်ႇသွၵ်ႈ ၼႂ်းမိူင်းပုၵ်ႉၵမ်ႇၼႆၶႃႈဢေႃႈ။ မိူဝ်ႈလိုဝ်ႈသဝ်းၼႂ်းထိူၼ်ႇတီႈၼိုင်ႈၼၼ်ႉ ပုင်ႇၼႃးၶဝ် ပေႇတၢင်ႇၵလႃးၶဝ် ၼပ်ႉသွၼ်ႇဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ဢမ်ႇတၼ်းထိုင်ဝဵင်းသေ တေၸၢင်ႈၼွၼ်းၽေး ဝႃႈၸိူင်ႉၼင်ႇၼႆၶႃႈၼေႃႈ။ ၽိူဝ်ႇဝႃႈ ပုင်ႇၼႃးၶဝ် ၼပ်ႉသွၼ်ႇမႃးဝႃႈၸိူင်ႉၼၼ်ၼႆ ၶုၼ်ဢၼေႃႇယထႃႇၼႆႉ ၸႂ်လမ်တႄႉတႄႉဝႃႈဝႃႈၼႆၶႃႈဢေႃႈ။ သေယဝ်ႉၵေႃႈ ၸႂ်ႉဢဝ်တုမ်ၶတ်းၶၢတ်ႈၵိုၵ်းတိၼ်ပုင်ႇၼႃး ၸိူဝ်းဢၼ်ၼပ်ႉသွၼ်ႇၸိူဝ်းၼၼ်ႉၶႃႈၼေႃႈ။ ဢဝ်တုမ်ၸိူဝ်းၼၼ်ႉ ၶတ်းၵိုၵ်းတိၼ်ၶဝ် ယဝ်ႉၵေႃႈ ပွႆႇဝႆႉတီႈၼႂ်းထိူၼ်ႇၸိူဝ်းၼၼ်ႉႁႄ မၼ်းၸဝ်ႈတႄႉၵေႃႈ မိူဝ်းၶိုၼ်းၵႂႃႇ တီႈၼႂ်းဝဵင်းၶႃႈၼေႃႈ။ ၵူၺ်းၵႃႈ တၼ်းထိုင်ၽၵ်းတူဝဵင်းၵူၺ်း လႆႈၶၢဝ်ႇဝႃႈ ၵႂၢႆးႁႄႁၢႆႉလူင်တူဝ်ၼိုင်ႈ လမ်းတေႃးယႃႉၵဝ်းဝၢၼ်ႈမိူင်းၼႆသေယဝ်ႉလႄႈ မၼ်းၸဝ်ႈၵေႃႈ ၼႅတ်ႈပိၼ်ႇႁူဝ်ၸၢင်ႉမၼ်း ၶိုၼ်းဢွၵ်ႇလမ်းႁႃၵႂၢႆးႁၢႆႉၼၼ်ႉၼႆၶႃႈဢေႃႈ။ ၽိူဝ်ႇဝႃႈ ၵႂႃႇႁူပ်ႉၺႃး ၵႂၢႆးႁၢႆႉလူင်ၼၼ်ႉ လုၵ်ႈၼွင်ႉလုမ်းလၢင်းမၼ်းတႄႉ ဢွၼ်ၵၼ်ဢွၵ်ႇပၢႆႈပႅတ်ႈမူတ်းၼႆၶႃႈၼေႃႈ။ ၵႂၢႆးႁၢႆႉၼၼ်ႉၵေႃႈ ပတ်ႉထွင်းပႅတ်ႈလႄႈ ဢၼေႃႇယထႃႇ ဝူင်ႈၽၢတ်ႇၸၢင်ႉသေယဝ်ႉၵေႃႈ ႁၢႆလၢႆၵႂႃႇၼႆၶႃႈၼေႃႈ။ ဢမ်ႇထူပ်းႁၼ်ၶိုၼ်းတူဝ်တၢႆမၼ်းသေပွၵ်ႈၼႆၶႃႈဢေႃႈ။ တေလႆႈဝႃႈပဵၼ်ပိုၼ်းႁၢင်ႈႁၢႆႉၼႆၶႃႈၼႃႇ။ ၵွင်းမူးသၢႆးၶမ်းၵေႃႈ ဢမ်ႇတၼ်းယဝ်ႉတူဝ်ႈၼႆၶႃႈဢေႃႈ။ ယဝ်ႉၵေႃႈ ၶုၼ်ဢၼ်မၢၼ်ႈဝႃႈ ၽုင်းမုၼ်ယႂ်ႇၼႅၼ်ႇၼႃႇၼႆၼၼ်ႉၵေႃႈ ၵႂၢႆးႁၢႆႉလူင်ၼႆႉ ထွင်းပတ်ႉႁၢႆလၢႆၵႂႃႇပႅတ်ႈၼႆၶႃႈၼေႃႈ။ ယင်းဢမ်ႇႁၼ်တူဝ်တၢႆမၼ်းၸဝ်ႈၵွၼ်ႇၼႆၶႃႈဢေႃႈ။ ဢၼ်ၼၼ်ႉၵေႃႈပဵၼ်လွင်ႈမိူင်းပူးၵမ်ႇၶႃႈၼေႃႈ။ ယဝ်ႉၵေႃႈ ပိုၼ်းၸဝ်ႈမွၼ်းလႃႇ လႄႈတင်းမိူင်းမၢၼ်ႈလႄႈမိူင်းတႆး ႁဵတ်းႁႂ်ႈမီးလွင်ႈၵဵဝ်ႇၶွင်ႈၵၼ်ၶႃႈၼေႃႈ။ ဢၼ်တီႈႁဝ်းၶႃႈလႆႈ တေလႆႈဝႃႈႁိုဝ် လႆႈႁဵၼ်းႁူႉတႄႉၵေႃႈ မိူၼ်ၼင်ႇဝႃႈ မိူဝ်ႈပၢၼ်ဝၼ်းၼၼ်ႉၼႆႉ မိူင်းမၢၼ်ႈၼႆႉ ၶဝ်ပႆႇမေႃႁဵတ်းၼႃးၶႃႈၼေႃႈ၊ ပႆႇမေႃႁဵတ်းၼႃး ပႆႇမေႃၵေႃႇတႅၼ်းတဵင်ၽၢႆ ဝႃႈၸိူင်ႉၼႆ။ ဢၼ်ၾိင်ႈထုင်းလၢႆးႁဵတ်းၼႃး ဝႃႈၸိူင်ႉၼႆၵေႃႈ တေလႆႈဝႃႈပဵၼ်ၵူၼ်းတႆး ဢၼ်မိူဝ်းၸွမ်းၸဝ်ႈမွၼ်းလႃႇၼၼ်ႉ မိူဝ်းဢွၼ်သၢင်ႈဢွၼ်ႁဵတ်းသေယဝ်ႉၵေႃႈ ၶဝ်ၵေႃႈမေႃႁဵတ်းမႃး တေႃႇထိုင်ယၢမ်းတေႃႈလဵဝ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မၢင်ၸိူဝ်းၼႆႉ တေၼပ်ႉယမ်ၸဝ်ႈမွၼ်းလႃႇၼႆႉ မိူၼ်ၸိူင်ႉၼင်ႇ ပိူၼ်ႈမိူၼ်ၸိူင်ႉၼင်ႇမၢၼ်ႈၶဝ်ၼပ်ႉယမ်ၽီၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ မၼ်းၽိတ်းဝႆႉႁႃႉ ဢမ်ႇၼၼ်ၵေႃႈ ၸိူင်ႉႁိုဝ်ဢမ်ႇႁူႉၶႃႈၼေႃႈ။ တီႈတႄႉမၼ်းတႄႉ ၸဝ်ႈမွၼ်းလႃႇၼႆႉ မၼ်းပဵၼ်ၸဝ်ႈယိင်း ပဵၼ်ၸဝ်ႈယိင်း လုၵ်ႈၶုၼ်ႁေႃၶမ်းမိူင်းမၢဝ်းၼၼ်ႉၶႃႈၼႃႇၼေႃႈ။ မၼ်းၵေႃႈပဵၼ်ၵူၼ်းၵူၺ်းၶႃႈၼႃႇ။ ၵူၺ်းၵႃႈဝႃႈ တေလႆႈႁၼ်မိူၼ်ၸိူင်ႉၼင်ႇဝႃႈ ပိူၼ်ႈတေႁဵတ်းဝႆႉႁုၼ်ႇႁၢင်ႈမၼ်းသေ ၵႂႃႇလူႇၵႂႃႇဝႆႈ ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပဵၼ်မႃးၵေႃႈ ဢမ်ႇႁူႉၶႃႈၼႃႇ။ ဢေႃႈၶႃႈ ပေႃးၸိူင်ႉၼၼ် တွၼ်ႈတႃႇတီႈၶေႃႈမုၼ်းႁဝ်းၶႃႈ ဝၼ်းမိူဝ်ႈၼႆႉ တေမီးၼင်ႇၼႆၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉႁဝ်းၶဝ်ၶႃႈ ၵူႈၵေႃႉၵူႈၵူၼ်း ဢၼ်မႃးႁပ်ႉငိၼ်းထွမ်ႇ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ဢေႃႈၶႃႈ ပေႃးၸိူင်ႉၼၼ် ယိင်းငိုၼ်းႁွမ် တေၵႂႃႇလူဢၢၼ်ႇတူၺ်း ပီႈၼွင်ႉႁဝ်းၶဝ်ၶႃႈ တူင်ႉတၵ်ႉမႃး ဢိတ်းၼိုင်ႈၶႃႈၼေႃႈ။ ၼႂ်းမိူင်းတႆး ၵူႈမိူင်းမိူင်း လူဝ်ႇလႆႈလၢတ်ႈဢွၵ်ႇဝႆႉၶႃႈ ၵူဝ်ပိူၼ်ႈမွတ်ႇပႅတ်ႈ ၸၢဝ်းၶိူဝ်းႁဝ်းၼႆၶႃႈ။ ၸႂ်ႈၶႃႈဢေႃႈ။ ပေႃးဝႃႈပဵၼ်ၵူၼ်းၼုမ်ႇၼႆ ယိင်ႈၶႅၼ်းလူဝ်ႇလႆႈလဵပ်ႈႁဵၼ်းပိုၼ်းႁဝ်းၶႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇႁူႉပိုၼ်းၼႆၼႆႉ မၼ်းတေလႆႈဝႃႈ ႁိုဝ် ၼႃႈလဵၵ်ႉတႃၼွႆႉၶႃႈၼေႃႈ။ ပိူၼ်ႈထၢမ်ႁၢင်ႈဢမ်ႇႁူႉသင် ပေႃးမႃးလၢတ်ႈတႄႉၵေႃႈဝႃႈ ပဵၼ်ၶိူဝ်းတႆးၼႆယူႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိုၼ်းႁဝ်းၶႃႈ လူဝ်ႇလႆႈလဵပ်ႈႁဵၼ်းဝႆႉ။ သင်ဝႃႈမီးလွင်ႈထဵင်ၵၼ်ၼႆၵေႃႈ ႁဝ်းၶႃႈတေၸၢင်ႈမီးသၢၵ်ႈသေႇလၵ်းထၢၼ်သေၵေႃႈ ဢဝ်ထဵင်ဢဝ်လၢတ်ႈ ႁဵတ်းၸိူင်ႉၼၼ်ၶႃႈၼေႃႈ။ ပေႃးႁဝ်းၶႃႈဢမ်ႇသိမ်းဝႆႉပႃးၼႆၵေႃႈ တေၸၢင်ႈႁၢႆလၢႆမိူၼ်ၵၼ်ၶႃႈဢေႃႈ။ ယူႇၼမ်ႉပႃတႅပ်းသေထွမ်ႇၼႆၶႃႈၼေႃႈ။ ၼမ်ႉပႃတႅပ်းၼႆႉ မီးတၢင်းလႂ်ၶႃႈဢေႈ။ တႆးႁဝ်းၼႆႉ ၵုမ်ႇႁႃယုမ်ႇယမ် ၽီၽီသၢင်သၢင် ၸဝ်ႈဝၢၼ်ႈၸဝ်ႈမိူင်း ဢၼ်ဢမ်ႇႁၼ်တူဝ် ဢၼ်ဢမ်ႇၸၢင်ႈၸွႆႈတႆးႁဝ်းၼၼ်ႉ ပဵၼ်လွင်ႈယုမ်ႇၽိတ်းယုမ်ႇပိူင်ႈသေ သုမ်းၶၢဝ်းယၢမ်း ပၢၼ်သိုပ်ႇပၢၼ်ၼႆၶႃႈဢေႃႈ။ ဢမ်ႇႁႃလၢႆးၶွၼ်ႈတုမ် ပဵၼ်မူႇၼိုင်ႈၸုမ်းလဵဝ် ယူႇၼႂ်းမူႇပိူင်ဢၼ်လဵဝ်ၵၼ်သေ လၢတ်ႈႁႂ်ႈၵူၼ်းတႆးၵူႈၵေႃႉ ႁပ်ႉၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸွတ်ႇတူဝ်ႈၼႂ်းမိူင်းတႆးၵူႈတီႈလႄႈ ၼႆၶႃႈဝႃႈၼေႃႈ။ မိူင်းတႆးၶိူဝ်းတႆး ၸင်ႇလႆႈၽၢၼ်ပၢႆႈတၢႆယူႇ ၵူႈဝၼ်းၵူႈဝၼ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ သင်ဝႃႈမၼ်းလၢတ်ႈငၢႆႈ ႁဵတ်းငၢႆႈၼႆတႄႉၵေႃႈ သမ်ႉပေႃးၶႂ်ႈလၢတ်ႈဢဝ်ၶႃႈၼေႃႈ။ မိူၼ်ၼင်ႇဝႃႈ ပီႈၼွင်ႉတႆးႁဝ်းၶႃႈၼႆႉ ၽွမ်ႉၵၼ်လႄႈ ၽွမ်ႉၵၼ်လႄႈၼႆၼႆႉ လၢတ်ႈဢဝ်ၵူၺ်းၶႃႈၼေႃႈ။ ၽွမ်ႉၵၼ်တီႈလႂ်လႃႇၼႆ တီႈၼႂ်းပၢင်လဝ်ႈ တီႈၼႂ်းပွႆးၼႂ်းလၢမ်း ၸိူဝ်းၼႆႉတႄႉ ၽွမ်ႉၵၼ်ၼႃႇၶႃႈဢေႃႈ။ ၸိူဝ်းၼႆႉၼႆႉ တေၼႄတၢင်းၽိတ်းၽႂ်ၵေႃႈ ဢမ်ႇႁူႉၶႃႈၼေႃႈ။ မၼ်းပဵၼ်ယွၼ်ႉၵွပ်ႈႁဝ်းႁႃးႁႃး ပဵၼ်ယွၼ်ႉၵွပ်ႈၸိူဝ်ႉၶိူဝ်းတႆးႁဝ်းၶႃႈႁိုဝ်ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ပဵၼ်ယွၼ်ႉၵွပ်ႈၽူႈဢွၼ်ႁူဝ်ႁႃႉ ပဵၼ်ယွၼ်ႉၵွပ်ႈႁဝ်းႁႃႉ ဢမ်ႇၽွမ်ႉၵၼ်ႁႃႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈမိူၼ်ၼင်ႇဝႃႈ ႁဝ်းၶႃႈလၢတ်ႈႁႂ်ႈမၼ်းၸေးယူႇ ၸဵမ်ဢဝ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် လွင်ႈသိင်ႇဝႅတ်ႉလွမ်ႉ ပၢႆးယူႇလီ ယဝ်ႉၵေႃႈလွင်ႈပိုၼ်းဝႃႈ ၸိူဝ်းၼႆႉ ႁႂ်ႈမၼ်းပေႃးၸေးၸေးၼႆၶႃႈဢေႃႈ။ ယူႇၼမ်ႉပႃႇမုင်းၶႃႈ။ ဢေႃႈၶႃႈ မိူဝ်ႈၵႆႈၵေႃႈ တႄႉဝႃႈၼမ်ႉပႃႇတႅပ်းၼႆၶႃႈၼေႃႈ၊ ၼႆႉသမ်ႉၼမ်ႉပႃႇမုင်းၼႆၶႃႈ။ ၶူဝ်းလၢႆးတင်းၶူဝ်းၶဵဝ် ယိုဝ်းၵၼ်ထႅင်ႈၼႆ မႅၼ်ႈတႄႉယူႇၶႃႈႁႃႉၼႆ။ ဢၼ်ၼႆႉၵေႃႈ ပႆႇယိုၼ်ယၼ်လႆႈၶႃႈၼေႃႈ။ မိူဝ်ႈဝႃး ယိင်းငိုၼ်းႁွမ်ၵေႃႈ ႁၼ်ၺႃးယူႇ၊ ၵူၺ်းၵႃႈ မိူဝ်ႈၵၢင်ၼႂ်ၼႆႉ ယိင်းငိုၼ်းႁွမ်ၵေႃႈ ဢမ်ႇတၼ်းလႆႈၶဝ်ႈပႃးပၢင်ၵုမ်ၶၢဝ်ႇၶႃႈၼေႃႈ။ ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ပေႃးဝႃႈလႆႈႁပ်ႉႁူႉၼႆ ၵမ်းၵေႃႈ တီႈၼႂ်းၶၢဝ်းယၢမ်းၶၢဝ်ႇႁဝ်းၶႃႈ ဝၢႆးဝၼ်းၵေႃႈ တေမႃးမွၵ်ႇလၢတ်ႈၼႄပီႈၼွင်ႉၶဝ်ၶႃႈၵႂႃႇယူႇၶႃႈဢေႃႈ။ ယိၼ်းၸူမ်းတီႈတွင်ႈထၢမ်မႃးၶႃႈ။ ဢမ်ႇလႆႈထွမ်ႇသဵင် 2 ဝၼ်း ဢွၵ်ႇတၢင်းၵႂႃႇတၢင်းလႂ်ၶႃႈၼႆၶႃႈဝႃႈ။ 2 ဝၼ်းၼႆႉ ႁဝ်းၶႃႈတေပိၵ်ႉလုမ်းၶႃႈၼေႃႈ။ ပေႃးဝႃႈပဵၼ်ဝၼ်းသဝ်တင်းဝၼ်းဢႃးတိတ်ႉ သၼေႇ တင်းၼူၺ်ႇၼႆၶႃႈၼေႃႈ။ လၢတ်ႈၵႂၢမ်းၸပ်းၽၢၵ်ႇဢိတ်းၶႃႈၼႃႇ။ ဝၼ်းသဝ်ဝၼ်းတိတ်ႉၼႆႉ ယိင်းငိုၼ်းႁွမ်ၶဝ်တေပိၵ်ႉလုမ်းလႄႈ ပေႃးပဵၼ်လၢႆးၵၢၼ် ဢၼ်ႁဝ်းၶႃႈပွႆႇသဵင်လၢႆႉၾ်ၼႆႉ တေဢမ်ႇပဵၼ်ဢွၵ်ႇၶႃႈၼေႃႈ။ ႁဝ်းၶႃႈတေဢွၵ်ႇၼိုင်ႈဝူင်ႈ 5 ဝၼ်း ဝၼ်းၸၼ်ထိုင်ဝၼ်းသုၵ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ယိၼ်းၸူမ်းတီႈဢၼ်ပႂ်ႉႁပ်ႉထွမ်ႇၼႆၶႃႈၼႃႇ။ ၸဝ်ႈမွၼ်းလႃႉဢေႃႈၼႆၶႃႈဝႃႈ။ ၸႂ်ႈၶႃႈဢေႃႈ မၢင်ၸိူဝ်းၵေႃႈဝႃႈၸဝ်ႈမွၼ်းလႃႇ မၢင်ၸိူဝ်းၵေႃႈဝႃႈၸဝ်ႈမွၼ်းလႃႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶႃႈဝႃႈတႄႉ ပဵၼ်တီႈသၢင်းၵျူဝ်ႇမၼ်းၶႃႈလႄႈ ပိူၼ်ႈၸင်ႇႁွင်ႉဝႃႈ ပေႃႇၵျူဝ်ႇၼႆၶႃႈဝႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈလီဝူၼ်ႉဢၼ်ၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈၵႆႈဝႃႈတႄႉၵေႃႈ မၢၼ်ႈၶဝ်တႄႉၵေႃႈဝႃႈ ပေႃႈမၼ်းၼၢင်းမႃးႁပ်ႉလႄႈ ပဵၼ်ပေႃႇၵျူဝ်ႇၼႆၼၼ်ႉၶႃႈၼေႃႈ ပေႃႈႁပ်ႉၼႆၶႃႈဢေႃႈ။ ဢၼ်ၼႆႉတႄႉ တီႈသၢင်းၵျူဝ်ႇၼႆႉၵေႃႈ ၶႂ်ႈတေၸႂ်ႈယူႇၶႃႈၼႃႇ ပဵၼ်လႆႈယူႇၶႃႈဢေႃႈ။ ယိၼ်းဝႃႈ ပေႃႈမၼ်းသူင်ႇၵူၼ်းမႃးႁပ်ႉၸဝ်ႈၼၢင်းမွၼ်းလႃႉၶႃႈဢေႃႈ။ ဢၼ်လႆႈထွမ်ႇၸွမ်း ပိုၼ်းမၼ်းၼၢင်းၼႆၶႃႈယူႇၼေႃႈ။ ၸႂ်ႈၶႃႈဢေႃႈ မၢၼ်ႈၶဝ်တေဝႃႈၼၼ်ၼႆၶႃႈ။ ၵူၺ်းၵႃႈ ပေႃးမႃးၶူၼ်ႉတူၺ်းၼႂ်းပိုၼ်းတႆးႁဝ်းၶႃႈၶႃႈၼေႃႈ ဢၼ်ယိင်းငိုၼ်းႁွမ်မႃးလၢတ်ႈမိူဝ်ႈၼႆႉၵေႃႈ ပဵၼ်ၼႂ်းပိုၼ်း ပပ်ႉပိုၼ်းတႆးၸၼ်ႉ 4 ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈဝႃႈ ၼႂ်းပိုၼ်းတႆးႁဝ်းၶႃႈတႄႉ ဢမ်ႇမီးဝႆႉၸိူင်ႉၼၼ် ပေႃႈမၼ်းၼႆႉ ဢမ်ႇလႆႈမႃးႁပ်ႉ ဝႃႈၸိူင်ႉၼႆဝႆႉၶႃႈၼေႃႈ။ ၼႆၵေႃႈ ပေႃးမႃးလၢတ်ႈလွင်ႈပိုၼ်းတႆးၼႆႉ မၼ်းတိုၼ်းမီး ဢၼ်ၶေႃႈမုၼ်းပိူင်ႈၵၼ်ဢိတ်းဢွတ်းၶႃႈၼေႃႈ။ ယွၼ်ႉဝႃႈမၼ်းပဵၼ်ပိူင်ပဵၼ်ၼႆႉ မၼ်းပဵၼ်မႃးႁိုင်ၼႃႇယဝ်ႉ ၸဵမ်မိူဝ်ႈလၢႆႁဵင်ပီမိူင်းၶႃႈၼေႃႈ။ ၽႂ်ၵေႃႈဢမ်ႇႁူႉၸွမ်းတႄႉတႄႉဝႃႈဝႃႈ ႁႄႉၵေႃႈ မၼ်းယူႇတီႈၽိုၼ်လိၵ်ႈၽိုၼ်လၢႆး ဢၼ်ပိူၼ်ႈၵဵပ်းတႅမ်ႈမႃး ပၢၼ်သိုပ်ႇပၢၼ် ႁဵတ်းၸိူင်ႉၼႆၶႃႈဢေႃႈ။ မၢၼ်ႈၶဝ်ယိူင်ႈၵႂၢမ်းတႆးဢမ်ႇပီႇလႄႈ ပဵၼ်ၵႂႃႇၵူၺ်း မေႃႇၵိူဝ် ပေႃႇၸူဝ်ႇ ၼႆၶႃႈၼေႃႈ။ မေႃႇၵိူဝ် ဢေႃႈၶႃႈ ၼႆႉၵေႃႈ ၸၢင်ႈၸႂ်ႈယူႇၶႃႈၼႃႇ။ ၵမ်ႈပႃႈၼမ်ၼႆႉ ၸိုဝ်ႈဝၢၼ်ႈၸိုဝ်ႈဝဵင်းၼႆႉ မၢၼ်ႈၶဝ်ၼႆႉ ၶဝ်ဢမ်ႇဢွၵ်ႇသဵင်တႆးပီႇလႆႈၶႃႈၼေႃႈ။ ဢမ်ႇၵွမ်ႉၵႃႈဝႃႈသဵင်တႆးၵူၺ်း ပေႃးပဵၼ်သဵင်ၸၢဝ်းၶိူဝ်းၼႆၼႆႉ ၶဝ်ဢမ်ႇပီႇၶႃႈၼႃႇ။ ႁႄႉၵေႃႈ ၶဝ်တေလၢတ်ႈသဵင်ၶဝ်ၶႅင်ၼၼ်ႉၶႃႈၼႃႇၼေႃႈ။ ႁဵတ်းၸိူင်ႉၼႆသေၵေႃႈ ၸၢင်ႈဢဝ်ၸိုဝ်ႈဝၢၼ်ႈၸိုဝ်ႈမိူင်းႁဝ်းၶႃႈ ပိူင်ႈပႅတ်ႈ မိူၼ်ႁဝ်းၶႃႈဝႃႈၶႃႈဢေႃႈ။ ယူႇၵဵင်းမႆႇသေထွမ်ႇ ယဝ်ႉၵေႃႈ ၵျွၵ်ႉမႄးၼႆၶႃႈဢေႃႈ။ ဢၼ်တႄႉမၼ်းတႄႉ ၸဝ်ႈမွၼ်းလႃႉၶႃႈဢေႃႈ ၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ လၢႆၵေႃႉၵေႃႈဝႃႈ ၸဝ်ႈမွၼ်းလႃႉၼႆၶႃႈၼေႃႈ။ ယူႇၼမ်ႉပႃၸၢတ်ႈၼႆၶႃႈႁႃႉၼႆ။ ဢေႃႈၶႃႈ ယိၼ်းၸူမ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ယူႇတီႈဢၼ်လၢၵ်ႇလၢႆးတႄႉၶႃႈ ဢဝ်ယိင်းငိုၼ်းႁွမ်ယၢမ်ႈယိၼ်းၶႃႈၼႃႇ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉၵေႃႈ တေမီးယူႇလၢႆတွၼ်ႈၼႆၶႃႈ။ ပီႈၼွင်ႉၶဝ်ၶႃႈ တၢင်းယူႇတုပ်ႉၵေႃႈ တုင်းတၵ်ႉမႃး ယူႇမူႇၸေႊသေထွမ်ႇယူႇ ယိၼ်းၸူမ်းၶႃႈဢေႃႈ။ ပေႃးမႃးၶႂ်ႈၶိုၼ်းလွင်ႈၸဝ်ႈမွၼ်းလႃႉၼႆႉၵေႃႈ လီယိၼ်းမွင်ၸႂ်မိူၼ်ၼင်ႇဝႃႈၶႃႈၼေႃႈ။ တၢင်းမိူင်းမၢဝ်း ၸေႈလၢၼ်ႉ မူႇၸေႊ ၼမ်ႉၶမ်း ဝႃႈၸိူဝ်းၼႆႉၶႃႈၼေႃႈ။ ပဵၼ်ပိုၼ်ႉတီႈဢၼ်ၵိုၵ်းပိုၼ်းလၢႆလၢႆၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ပဵၼ်ယဝ်ႉၵႂႃႇယဝ်ႉလႄႈ ႁဝ်းၶႃႈ လႆႈဢဝ်မႃးၶႆႈၼႄၵၼ်ၵူၺ်းၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆၼႆၶႃႈ။ ယိင်းငိုၼ်းႁွမ် တေယွၼ်းၵိုတ်းလိုဝ်ႈ လၢႆးၵၢၼ်ဝႆႉတီႈၼႆႈသေၵွၼ်ႇၼႆၶႃႈဢေႃႈ။ ၶွပ်ႈၸႂ်ထိုင်ပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်း ဢၼ်ႁပ်ႉထွမ်ႇဝႆႉယူႇတီႈတၢင်းႁူင်းပွႆႇသဵင် မႅပ်ႇရေႇတီႇယူဝ်ႇလႄႈသင် တၢင်းယူႇတုပ်ႉႁဝ်းၶႃႈလႄႈသင် တီႈတၢင်းၾဵတ်ႉသ်ပုၵ်ႉလၢႆႉၾ်ႁဝ်းၶႃႈလႄႈသင်ၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉၵူႈၵူၼ်း ဢၼ်ဝႆႉၶၢဝ်းယၢမ်းမီးၵႃႈၶၼ်သေယဝ်ႉၵေႃႈ ၶဝ်ႈမႃးႁပ်ႉထွမ်ႇ ပဵၼ်ဢူၺ်းၵေႃႉဢူၺ်းသႄႈၵၼ်ယူႇ ၵူႈမိူဝ်ႈၵူႈဝၼ်းၼႆၶႃႈဢေႃႈ။ ပေႃးၸိူင်ႉၼၼ် ဝၢႆးဝၼ်းမႃး ႁဝ်းၶႃႈၸင်ႇၵွႆႈၶိုၼ်းမႃး ႁူပ်ႉထူပ်းၵၼ်ထႅင်ႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၶႃႈၼေႃႈ။ ယွၼ်းသူးပၼ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။